ၼေႃႈ ဢၼ်လႆႈထုၵ်ႇလူလၢႆၵေႃႈ မီးဝႆႉပႃးတင်းၼမ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပိူၼ်ႈႁဵတ်းႁႂ်ႈႁဝ်းၽိတ်းၵၼ် ဢၼ်ႁဵတ်းႁႂ်ႈ SSPP တင်းပႃႇတီႇမႂ်ႇသုင်ၸိုင်ႈတႆး ၶွင်ႇသီႇၶိုၼ်းၸိုင်ႈတႆး တိုၵ်းတေႃးၽိတ်းမေႃးၵၼ်မႃးၼႆႉၼႆႉ မၼ်းပဵၼ်မိုဝ်းထီႉသၢမ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၶဝ် ဢမ်ႇၶႂ်ႈၼႄတၢင်းၽိတ်း SSPP ၼင်ႇၵဝ်ႇ။ ၵူၺ်းၵႃႈ ၶႂ်ႈႁႂ်ႈၶဝ်ဝူၼ်ႉၵႂၢင်ႈႁၼ်ၵႆ တူၺ်းၵႂၢင်ႈ တူၺ်းၵႆ တူၺ်းယၢဝ်း တႃႇၶၢဝ်းၼႃႈသေလႄႈ လူင်းထတ်းတူၺ်းလွင်ႈတႄႉမၼ်းၼႆၶႃႈၼေႃႈ။ ၵူႈဝၼ်းၼႆႉ မၼ်းဢမ်ႇၸႂ်ႈဝႃႈ ပိူၼ်ႈသႂ်ႇႁၢႆႉပၢႆႉသီပၼ်သူၸဝ်ႈၼႆၶႃႈၼေႃႈ။ ပိူၼ်ႈၶတ်းၸႂ် မုင်ႈမွင်းပႂ်ႉသူၸဝ်ႈယူႇၼႆ။ ၵူၺ်းၵႃႈ လၢႆးႁဵတ်းသၢင်ႈသူၸဝ်ႈၼၼ်ႉ မၼ်းမႅင်ႇပိူၼ်ႈၵုမ်းၵမ်လုမ်းလုမ်း သမ်ႉႁဵတ်းႁႂ်ႈတႆးႁဝ်း ႁၼ်ၽိတ်းႁၼ်ပိူင်ႈၵၼ်ႁႅင်းၼႃႇၼႆ။ ဢၼ်ၼႆႉၵေႃႈ ၵူၼ်းလူင်ၼႂ်း SSPP လီလႆႈတိုၼ်ႇမုၼ်းႁူမုၼ်းတႃမႃးယဝ်ႉၼႆၶႃႈၼေႃႈ။ သိုၵ်းႁၢၼ်ၼႂ်း SSPP လၢတ်ႈမႃးၼႄၶႃႈႁဝ်းလၢႆၵေႃႉၼႆၶႃႈၼေႃႈ။ ၶဝ်ၵေႃႈလၢတ်ႈမႃးဝႃႈ ၵမ်ႈၼမ်ၼႆႉ ဢၼ်ပဵၼ်သိုၵ်းႁၢၼ် တီႈဢမ်ႇၸႂ်ႈၽူႈမီးၸၼ်ႉၼႆႉ ဢမ်ႇလႆႈယိပ်းၽူင်းၼႆၶႃႈၼေႃႈ၊ ဢမ်ႇလႆႈယိပ်းမိုဝ်းထိုဝ်ၶႃႈ၊ ဢမ်ႇလႆႈယိပ်းမိုဝ်းထိုဝ် ဢမ်ႇပၼ်ႁူႉလူၺ်ႈလွင်ႈသင်ၼႆ။ ပေႃးတေဢုပ်ႇမိုဝ်းထိုဝ် ပေႃးတေထွမ်ႇၶၢဝ်ႇ မိူၼ်ၸိူင်ႉၶႃႈၶဝ်လၢတ်ႈၸိူင်ႉၼႆ တေတူၺ်းၵၢၼ်ဝၢၼ်ႈၵၢၼ်မိူင်း မိူၼ်ၸိူင်ႉၼင်ႇၼွၵ်ႈ လၢႆလၢႆၵေႃႉ ဢွၼ်ၵၼ်မႃးလၢတ်ႈမႃးထတ်းသၢင်ၸိူင်ႉၼႆၼႆႉ ၶဝ်ဢမ်ႇႁတ်းတူၺ်းၼႆၶႃႈၼေႃႈ။ ပေႃးတူၺ်းၵေႃႈ လႆႈလၵ်ႉထွမ်ႇ လႆႈလၵ်ႉထွမ်ႇလၵ်ႉတူၺ်းၵၼ်ၼႆႉ ပေႃးႁၼ်မႃးၺႃးမႃး တေၺႃးၶွၼ်ႉၺႃးတၢမ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဢၼ်ၼၼ်ႉတႄႉ မၼ်းပဵၼ်လွၵ်းလၢႆးပိၵ်ႉႁူပိၵ်ႉတႃ မၼ်းဢမ်ႇၸႂ်ႈၵၢပ်ႈပၢၼ်မိူဝ်ႈၵူႈပွၵ်ႈပူၼ်ႉမႃးၼႆႉ မၼ်းပဵၼ်ၵၢပ်ႈပၢၼ်မႂ်ႇ။ ဢၼ်ၼၼ်ႉၵေႃႈ ယွၼ်းႁႂ်ႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၶဝ် ၸိူဝ်းပဵၼ်ၽူႈမီးၸၼ်ႉ ဢွၼ်ၵၼ်ထတ်းသၢင်တူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈဝႃႈ ဢၼ် ယွၼ်ႉပိူဝ်ႈသင်လႄႈ ၶႃႈႁဝ်းဝႃႈ တႆးႁဝ်းထုၵ်ႇမိုဝ်းထီႉသၢမ်လႃႇၼႆ၊ ထုၵ်ႇမိုဝ်းထီႉသၢမ် ဢၼ်ႁဵတ်းႁႂ်ႈႁဝ်းႁၼ်ၽိတ်းၵၼ်ႁႅင်းႁႅင်းလႃႇၼႆ ၶႃႈတေမႃးဢွၼ်ဢဝ်ပီႈၼွင်ႉၶဝ် ႁႂ်ႈပေႃးလႆႈထွမ်ႇ ပေႃး ၼင်ႇႁိုဝ်ပေႃးတေလႆႈပွင်ႇၸႂ်ၶႃႈၼေႃႈ။ ဢၼ်ၼႆႉ မၼ်းပဵၼ်ပိူင်တႄႉလႄႈမီးတႄႉၼႆၶႃႈၼႃႇ၊ မၼ်းပဵၼ်ပိူင်တႄႉလႄႈမီးတႄႉဝႃႈ ဢၼ်ပိူၼ်ႈဝၢင်းၽႅၼ်ႁဵတ်းႁႂ်ႈႁဝ်းႁၼ်ၽိတ်းၵၼ်ၸိူင်ႉၼၼ်ၼႆ ၶူဝ်းလၢႆးၼႆႉ ၶႃႈၵႂႃႇလႄႇတူၺ်းဝၼ်းမိူဝ်ႈၼႆႉၼႆ ၶူဝ်းလၢႆးၼႆႉ ၵႂႃႇသိုဝ်ႉတီႈလႂ်ၵေႃႈလႆႈ၊ ၵမ်းၼႆႉ ၶူဝ်း TNLA ၼႆႉ ၵႂႃႇသိုဝ်ႉတီႈလႂ်ၵေႃႈလႆႈ၊ ၵမ်းၼႆႉ ၶူဝ်း SSPP ၼႆႉ ၵႂႃႇသိုဝ်ႉတီႈလႂ်ၵေႃႈလႆႈၼႆ ပိူၼ်ႈမႃးသႂ်ႇၶူဝ်းၸိူဝ်းၼႆႉသေလႄႈ ႁဵတ်းႁႂ်ႈတႆးၸင်းၵၼ်မႃးႁႅင်းႁႅင်းၼႆ။ ဢၼ်ၼႆႉ သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ၸိူဝ်းဢၼ်ပဵၼ်ၽူႈၼမ်းၸိူဝ်းၼၼ်ႉ တႃႇလမ်ဢၼ် ၼင်ႇႁိုဝ် ႁႂ်ႈပေႃးပူၼ်ႉလွတ်ႈလႆႈ လွၵ်းလၢႆးၽႅၼ်ၵၢၼ်ၵဵမ်းၵၢၼ်မိူင်းၶွင်ပိူၼ်ႈၼၼ်ႉၼႆႉ ၶႂ်ႈႁႂ်ႈၶဝ်ၸဝ်ႈ မူၼ်ႉၸတ်းထတ်းမႄးတူၺ်းလီလီဝႃႈ ဢၼ်ပဵၼ်ၼႂ်းပိုၼ်ႉတီႈၼၼ်ႉ မၼ်းပဵၼ်ၸိူင်ႉႁိုဝ်ဝႆႉတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၸဝ်ႈႁဝ်းၶဝ် ဢွၼ်ၵၼ်လဵပ်ႈႁဵၼ်းထတ်းသၢင်တူၺ်းတႄႉတႄႉဝႃႈယူႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ ၸွင်ႇမၼ်းမီးတႄႉႁႃႉ ၸွင်ႇမၼ်းပဵၼ်တႄႉႁႃႉ လွင်ႈဢၼ်ဝႃႈ ႁဝ်းထုၵ်ႇမိုဝ်းထီႉသၢမ်ၼၼ်ႉၼႆၶႃႈၼေႃႈ။ ၵူၼ်းၼုမ်ႇဝၢၼ်ႈႁႆးၵေႃႉၼိုင်ႈလၢတ်ႈဝႃႈ လႆႈငိၼ်းဝႃႈ မၼ်းၼၢင်းမႃးထၢႆႇၸိူင်းတီႈတၢတ်ႇႁၢႆးပႃသေ ၵူၼ်းလူင်မွၵ်ႇမႃး ပုၼ်ႇလိၼ် ၼမ်ႉမၼ်းၶိူင်ႈၸၢၵ်ႈ ၸုမ်းၵူၼ်းမိူင်း 21 ၸုမ်း ၸိုင်ႈမိူင်းဢႃႇသီႇယၢၼ်ႇ ဢွင်ႇလီၵေႃႉၼိုင်ႈလၢတ်ႈဝႃႈ ၽၢဝ်ႇၾၢင်ႇတၢင်းတူဝ်ၵွင် သၢမ်သိပ်း ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ မွၵ်ႇသွၼ်လိၵ်ႈလၢႆးတႆး ၼႂ်းႁူင်းႁဵၼ်းလူင်ပွင်ၸိုင်ႈ။ ပဵၼ်ၵေႃႈ မီးလွၵ်းလၢႆးၼၼ်ႉၶႃႈၼေႃႈ။ ၵူႈပွၵ်ႈ မိူဝ်ႈပီၵၢႆမႃး ပီၼႆႉလႄႈ ပဵၼ်သုတ်း တေၸတ်းဝၼ်းထီႉ 2 ထိုင်ဝၼ်းထီႉ 5 မိူင်းမၢၼ်ႈ ၸိူဝ်းၼႆႉၶဝ်ႁူမ်ႈ။ ၵွၼ်ႇၼႃႈၼၼ်ႉ ၸွမ်သိုၵ်းသွင် ပီ ၶုၼ်ငူဝ်းၵျေႃႇ ၵူၼ်းပၢင်လွင်းလႃႇ ဝၢႆးလင်သိုၵ်းယိုတ်းမိူင်းၼႆႉ ၾႆးၾႃႉၵႆႉၵႆႉမွတ်ႇ ဢမ်ႇၸၢင်ႈႁဵတ်းၵၢၼ်လႆႈလီလီ ၵူႈပွၵ်ႈၸႂ်ႉလူတ်ႉၶိူင်ႈၵႂႃႇပိၵ်ႉၼဵင်ႈ ယၢမ်းလဵဝ်ယွၼ်ႉၵၢၼ်ၼမ်ႉမၼ်းၶိူင်ႈ လဵဝ်ပဵၼ်ၸုမ်းဢူၺ်းလီပွတ်းႁွင်ႇ တူင်ႉၼိုင်ယူႇသဝ်းဝႆႉ ၵူၼ်းလွႆလႅမ်လၢတ်ႈၼင်ႇၼႆ။ ၵူၼ်းမိူင်းပၢင်လွင်း မိူင်းတႆးပွတ်းၸၢၼ်း ႁူမ်ႈၵၢင်ယၢပ်ႇၶိုၼ်ႈ တႃႇၽုၵ်ႇသွမ်ႈၼဵင်ႈ ၶၢဝ်းမိူဝ်ႈလဵဝ်ယွၼ်ႉငဝ်း မီးမိူင်းဝႅတ်ႉၼၢမ်း လၢဝ်း ၼႆႉ ၵူၼ်းယူႇၸွမ်းလႅၼ်လိၼ် တေဢမ်ႇပႆႇႁပ်ႉတွပ်ႇ ဢူဝ်ႇဢိင် လႆႈၶၢႆတီႈလွတ်ႈၽေးဝႆႉၼႆ ၸဝ်ႈၼႃႈတီႈပိုၼ်ၽၢဝ်ႇဝႆႉ မိူဝ်ႈလိူၼ်ၸူၼ်လႅင် ဝၼ်းထီႉ 3 မိူဝ်ႈဝႃး။ လိူဝ်ၼၼ်ႉ ၼႂ်းၶၢဝ်းတၢင်း 2 ဝၼ်း ၾူၼ်ၸၢင်ႈတူၵ်းယင်းထႅင်ႈသေ ၸၢင်ႈပဵၼ်လွင်ႈလိၼ်ၵူၼ်ႇၼမ်ႉၼွင်ထႅင်ႈ ၼိုင်ႈပၼ်ဝႆႉယူႇၶႃႈဢေႃႈ။ ယိုၼ်ႈမိုဝ်းမႃးတႃႇဢုပ်ႇဢူဝ်းလွင်ႈငမ်းယဵၼ်ၼႆသေတႃႉ ဝၼ်းသုၵ်းပူၼ်ႉမႃးၼႆႉ သွင်ၾၢႆႇပိုတ်းယိုဝ်းၵၼ်တီႈၼႂ်းၸႄႈဝဵင်းမိူင်းမိတ်ႈ တေႃႇထိုင်ဝၼ်း ဢေႃႈ ၼႆႉ ႁဝ်းၶႃႈမႃးထွမ်ႇတူၺ်း သိုၵ်းၵၼ်ဝႆႉယူႇလႄႈ သဵင်ၵွင်ႈ ႁဝ်းၶႃႈမႃးထွမ်ႇတူၺ်း လွင်ႈပဵၼ်ပၢင်တိုၵ်းတီႈတၢင်းဝဵင်းမိူင်းမိတ်ႈၼႆႉၶႃႈၼေႃႈ။ လွင်ႈပိူင်ပဵၼ်တီႈပဵၼ်ပၢင်တိုၵ်းတီႈဝဵင်းမိူင်းမိတ်ႈၼၼ်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆး ထုၵ်ႇလွၵ်ႇၸိူင်ႉႁိုဝ်ၼႆ ႁဝ်းၶႃႈမႃးတူၺ်း။ ဢၼ်ၼႆႉပဵၼ်ၶၢဝ်ႇပဵၼ်တၢင်းၵၢၼ် တၢင်းၽူႈတွႆႇႁွၵ်ႈၶဝ်ဢွၵ်ႇဝႆႉၶႃႈၼႃႇ။ ဢၼ်ၼၼ်ႉၸိုဝ်ႈၶဝ်ၶႃႈလႆႈလၢတ်ႈၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်ၽူႈမီးၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၵူၼ်းလၢတ်ႈ။ ၵူၺ်းၵႃႈဝႃႈ ၵူဝ်ႁူႉဝႃႈမၼ်းပဵၼ်ၽႂ်ပဵၼ်ၵေႃႉလႂ် ၵေႃႈမႆႈပဵၼ် ဢၼ်ပဵၼ်ၶၢဝ်ႇၶွင်ၽူႈတွႆႇႁွၵ်ႈၶဝ်ၼႆႉ ၶဝ်သမ်ႉၶိုၼ်းတဵင်သဵင်ဝႆႉသေၵေႃႈ ယႃႇပေႁႂ်ႈသဵင်မၼ်းမိူၼ်သဵင်ၵဝ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉ ပီႈၼွင်ႉၶဝ်ပႆထွမ်ႇလႆႈၶႃႈၼႃႇ။ ၵဵဝ်ႇၵပ်းလွင်ႈၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ၸူႇလၢႆႇ သိုၵ်းမၢၼ်ႈယိုတ်းမိူင်းလႄႈ တင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၸႄႈဝဵင်းမိူင်းမိတ်ႈ ၾၢႆႇသိုၵ်းမၢၼ်ႈလူႉတၢႆသၢမ်ၵေႃႉ မၢတ်ႇၸဵပ်း 15 ၵေႃႉ။ ၼႂ်း 15 ၵေႃႉၼၼ်ႉ ပႃးၽူႈမီးၸၼ်ႉသၢမ်မၢႆၵေႃႉၼိုင်ႈ ဝႃႈၼႆ။ ၾၢႆႇသိုၵ်းတႆး SSPP/SSA လူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉၼႆ ၽူႈမီးၸၼ်ႉ SSPP ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ဢၼ်မၢတ်ႇၸဵပ်းတႄႉ တင်းမူတ်း ႁဝ်းၶႃႈၶိုၼ်းလႆႈၶၢဝ်ႇတႄႉ တင်းမူတ်း မၢတ်ႇ 15 ၵေႃႉ တၢႆသၢမ်ၵေႃႉၶႃႈဢေႃႈ။ ဢၼ်မၢတ်ႇ 15 ၵေႃႉၼၼ်ႉ ပႃးၽူႈမီးၸၼ်ႉသၢမ်မၢႆၵေႃႉၼိုင်ႈၶႃႈ ဢၼ်မၢတ်ႇၼၼ်ႉတႄႉ။ ဢၼ်ၵူၼ်းမၢတ်ႇ ၵူၼ်းတၢႆၶဝ်တႄႉ ၶိုၼ်းဢဝ်မိူဝ်းၼႂ်းတပ်ႉလူင်ၶဝ်ၶႃႈ။ မၼ်းဢူၵ်းႁူဝ်ၵၼ်ၶႃႈ ၼိုင်ႈၼႆႉ တပ်ႉသွင် 276၊ သွင်ၼႆႉပဵၼ်တပ်ႉသွင် 347 ၶႃႈ။ ဢိၵ်ႇထႅင်ႈမီး 55 ၵေႃႉၶႃႈ။ သိုၵ်းမၢၼ်ႈယိုတ်းမိူင်းလႄႈတင်း SSPP/SSA လႆႈပဵၼ်ပၢင်တိုၵ်းၵၼ် ၼႂ်းၵႄႈဝၢၼ်ႈဢုမ်တင်း ဝၢၼ်ႈပုင်ႇၵၢင်။ ၾၢႆႇသိုၵ်းမၢၼ်ႈပဵၼ်တပ်ႉၵွင် 276 လႄႈတင်းတပ်ႉၵွင် 348 ဢၼ်မီးတႂ်ႈတပ်ႉသိုၵ်းမၢၼ်ႈမိူင်းမိတ်ႈၵုမ်းၵမ် ဝႃႈၸိူင်ႉၼႆ။ လွင်ႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းမိူင်းမိတ်ႈၼႆႉ ယွၼ်ႉသိုၵ်းလွႆသႄႇၶေႃးၵူၼ်းမိူင်း ၵႂႃႇႁႃယွၵ်ႇသိုၵ်းမၢၼ်ႈ။ ဝၢႆးသိုၵ်းမၢၼ်ႈဢွၵ်ႇမႃး ၸိူဝ်းၶဝ်ငိူင်ႉဝႄႈၵႂႃႇသေ ၸင်ႇလႆႈပဵၼ်ပၢင်တိုၵ်းၵၼ်တင်းသိုၵ်းတႆး ဢၼ်မီးၼႂ်းပိုၼ်ႉတီႈၼၼ်ႉၼႆ ၽူႈမီးၸၼ်ႉ SSPP သိုပ်ႇလၢတ်ႈၼင်ႇၼႆ။ မိူဝ်ႈတႄႇတႄႉ ႁဝ်းၶႃႈတူင်ႉၼိုင်ၸွမ်းဝၢၼ်ႈၸွမ်းသူၼ်ၶႃႈ။ ႁဵတ်းၼႆမႃးၵေႃႈ ၸုမ်းသိုၵ်းပီႈၼွင်ႉလွႆၶဝ် ႁမ်ႉၶႂ်ႈမႃးၵဝ်းႁဝ်းၼၼ်ႉၶႃႈၼႃႇၼေႃႈ။ ပေႃးၶဝ်ၶႂ်ႈမႃးၵဝ်းႁဝ်းၼႆ ၶဝ်ႁမ်ႉၼိုင်ႈၶူး ပေႃႈမႄႈၵူၼ်းမိူင်းႁေ လဵပ်ႈၸွမ်းဝဵင်းႁေ ယွၵ်ႇႁႂ်ႈသိုၵ်းမၢၼ်ႈဢွၵ်ႇမႃးၼၼ်ႉၶႃႈ။ ဢေႃႈ ပေႃးၶဝ်ယွၵ်ႇမၢၼ်ႈဢွၵ်ႇမႃး ပေႃးၵမ်းၼႆႉ ႁဝ်းတူင်ႉၼိုင်ႁေ ႁဝ်းၶႃႈၵေႃႈ ပႆႇတၼ်းႁူႉၶဝ် မဵဝ်း ဢသူဝ်းယႃႇဝႃႈ ၶီႇၵႃးမႃးဝႆးၶႃႈလႄႈၼေႃႈ ႁဝ်းၵေႃႈ တၼ်းလႆႈၽၢင်ႉဢဝ်ၶႃႈ။ ပေႃးဝႃႈ ၶဝ်မႃးၼႆ ၸုမ်းသိုၵ်းဝႃႈတႄႉ ၶဝ်မိူင်းလီတႄႉ ႁႂ်ႈမႃးသုၵ်ႉသႂ်ႇႁဝ်းၼၼ်ႉၶႃႈ။ မိူဝ်ႈဝႃး ဝၼ်းထီႉ 3 လိူၼ်ၸူႇလၢႆႇၼႆႉသမ်ႉ ပီႈၼွင်ႉၶဝ် ထွမ်ႇဢဝ်ၵေႃႈ တေပွင်ႇၸႂ်ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ ယွင်ႈဢၢမ်း လွၵ်းလၢႆးႁဵတ်းသၢင်ႈၶွင် TNLA တႄႉတႄႉ ၸိူင်ႉႁိုဝ်လႃႇၼႆ ႁဵတ်းသင်လႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဵတ်းသိုၵ်းမႃးၼႆႉ 58 ပီၼႆႉ ထုၵ်ႇပိူၼ်ႈလွၵ်ႇ ထုၵ်ႇပိူၼ်ႈယွၵ်ႇ ထုၵ်ႇပိူၼ်ႈလႅၼ် ထုၵ်ႇပိူၼ်ႈပႅတ်ႉၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၵူၼ်းလူင်မၼ်း တိုၼ်းငွၵ်ႈႁူဝ်ဢႃႈ။ ဝူၼ်ႉဢၼ်ၸဝ်ႈၵဝ်ႇၶႂ်ႈပဵၼ်ၵူၺ်း ဢၼ်ၸဝ်ႈၵဝ်ႇၶႂ်ႈႁဵတ်းၵူၺ်း ဢၼ်ၸဝ်ႈၵဝ်ႇၶႂ်ႈလၢတ်ႈၵူၺ်း။ လွင်ႈပဵၼ်တႄႉ ဢၼ်ၵူၼ်းမိူင်းလၢတ်ႈယူႇ လွင်ႈပဵၼ်တႄႉ ဢၼ်ၵူၼ်းမိူင်းလၢတ်ႈယူႇၼၼ်ႉ ၵူၼ်းလူင် SSPP မၼ်းႁူႉလွင်ႈ မၼ်းႁူႉလွင်ႈတၢင်းမၼ်းၼၼ်ႉၶႃႈၼႃႇၼေႃႈ။ ဢမ်ႇယွမ်းႁပ်ႉသဵင်တၢင်းၼွၵ်ႈဢႃႈ။ မိူဝ်ႈၸဝ်ႉၼႆႉ ဢၼ်ၼႆႉ မၼ်းပဵၼ်ၸဝ်ႈသိုၵ်းၶႃႈၼႃႇ၊ ပေႃးဢမ်ႇၸႂ်ႈၸဝ်ႈ မၼ်းပိူၼ်ႈၵဵဝ်ႇၶွင်ႈၼႆႉ ပိူၼ်ႈတေဢမ်ႇမႃးထၢမ်ၼၼ်ႉလႆႈၶႃႈၼေႃႈ။ ယွၼ်ႉပိူဝ်ႈသင်လႃႇ သဵင်မၼ်းသမ်ႉလဵၵ်ႉ ၵေႃႉၼိုင်ႈသမ်ႉလၢတ်ႈသဵင်ယႂ်ႇလႃႇၼႆ ပိူၼ်ႈတဵၵ်းပႅတ်ႈသဵင်ဝႃႈ ပေႃးဝႃႈပဵၼ်ၸဝ်ႈၽူင်းႁၢၼ်လၢတ်ႈ ပေႃးဝႃႈပဵၼ်သဵင်ၸဝ်ႈၽူင်းႁၢၼ် ပိူၼ်ႈတေတွင်း ပိူၼ်ႈၵေႃႈလႆႈတဵၵ်းသဵင်ပႅတ်ႈ။ ၵမ်းၼႆႉ ပေႃးပဵၼ်ၸၢႆးသူႉလၢတ်ႈ ပိူၼ်ႈၵေႃႈတေတဵၵ်းသဵင်ပႅတ်ႈၼႃႇ ႁႂ်ႈတေမိူၼ်သဵင်ၸၢႆးသူႉၼႆ ပိူၼ်ႈတဵင်ပႅတ်ႈၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈပဵၼ်သဵင်ၸဝ်ႈၽူင်းႁၢၼ်တႄႉတႄႉ ၸဝ်ႈသိုၵ်းၸၢႆးသူႉတႄႉတႄႉၼႆ မၼ်းတေႁဵတ်းႁႂ်ႈၵူၼ်းမိူင်းၼႆႉ ဢၢမ်းတၢင်းငိူဝ်ႈၶဝ်ဝႃႈ။ ယွၼ်ႉပိူဝ်ႈသင်ၶဝ်ဝႃႈၼၼ်ၼႃႇ ႁဵတ်းႁိုဝ်လႄႈ TNLA ၼႆႉ သွၼ်ဢဝ်ၵၢၼ်သိုၵ်းၵၢၼ်တိုၵ်း တီႈမႃးတီႈ SSPP ၵမ်းလိုၼ်းမႃး မႃးလႅၼ် SSPP လႆႈလႃႇၼႆ။ ပေႃးဝႃႈၶဝ်ၶႂ်ႈႁႃလွင်ႈႁႃတၢင်းႁဝ်းၼႆ ၶဝ်မႃးသႂ်ႇသိူဝ်ႈၶူဝ်းၵူၼ်းမိူင်းသေ ၵႂႃႇလဵပ်ႈၸွမ်းဝဵင်း ပေႃးၵႂႃႇလဵပ်ႈၸွမ်းဝဵင်း ပေႃးမၢၼ်ႈလမ်းမႃး ၶဝ်သမ်ႉပၢႆႈ ၶဝ်သမ်ႉပႅပ်ႉဝႆႉ သမ်ႉမႃးၺႃး သမ်ႉယွၵ်ႇဢဝ်ၵူၼ်းသိုၵ်းမၢၼ်ႈၼၼ်ႉ မႃးၸမ်တီႈ SSPP ယူႇၼႆ။ မၼ်းပွင်ႇဝႃႈ SSPP ၼႆႉ မၼ်းထုၵ်ႇလွၵ်ႇလႆႈထိုင်တၢၼ်ႇၼၼ်ႉႁႃႉ။ ၽူႈၼမ်းမၼ်းၼႆႉ မၼ်း ပေႃးဝႃႈငိူဝ်ႈတႄႉ တေၽိတ်းၸႂ်ၼၼ်ႉၶႃႈၼႃႇၼေႃႈ။ ၽူႈၼမ်းမၼ်းၼႆႉ မၼ်းပိူမ်ႉထွမ်ႇသီႇထွမ်ႇႁႃႉ ဝူၼ်ႉၼႃႈဝူၼ်ႉလင်သေဢိတ်းႁႃႉၼႆ။ ပိူၼ်ႈၵႂႃႇပၢႆႈဢဝ်သိုၵ်းမၢၼ်ႈမႃး မႃးၺႃးၸဝ်ႈၵဝ်ႇ ပိူၼ်ႈၶီႇၵၢႆႉလႅၼ်ႈမႃး သမ်ႉဝႃႈ ပိူၼ်ႈတႄႉ ပိူၼ်ႈပဵၼ်လူင်ပွင်ၸိုင်ႈၶဝ်လူးၼေႃႈ ပိူၼ်ႈၶီႇၵၢႆႉ ပိူၼ်ႈမႃးဝႆးလူး ႁဝ်းၶႃႈၵေႃႈ ဢမ်ႇတၼ်းငိူင်ႉလႆႈၼႆ။ ငိူင်ႉလႆႈၵေႃႈ ဢမ်ႇတၼ်းပူၼ်ႉၼၼ်ႉၶႃႈၼႃႇၼေႃႈ။ ၸင်ႇလႆႈဝႃႈ ၼၼ်ႉၵေႃႈ လႆႈႁဵတ်းႁႂ်ႈသိုၵ်းႁဝ်းလႆႈတၢႆၵႂႃႇ သိုၵ်းမၢၼ်ႈၵေႃႈ မၢတ်ႇၸဵပ်းၵေႃႈ မီးယူႇၼႆၶႃႈၼေႃႈ။ ႁဝ်းႁၼ်တူဝ်တႅၵ်ႈမၼ်းတီႈၼႆႈဝႃႈ တီႈဢၼ်ဝႃႈ RCSS ၵႂႃႇပေႉၵိၼ်ၵူၼ်းမိူင်း RCSS ၵႂႃႇပေႉၵိၼ်ၵူၼ်းမိူင်း ဢၼ် SSPP ၶဝ်ဝႃႈတႃႇသေ ၽိတ်းၸႂ်ၸႂ်လမ်တႃႇသေၼၼ်ႉ ပိူၼ်ႈဢဝ်ၶူဝ်းလၢႆးၼႆႉၵႂႃႇ TNLA တင်း RCSS ၼႆႉ ၶဝ်ယိုဝ်းၵၼ်မႃးႁိုင်ၼႃႇၶႃႈ။ ၶဝ်ယိုဝ်းၵၼ်မႃးႁိုင်ၼႃႇယဝ်ႉ ယိုဝ်းၵၼ်မႃးတင်ႈတႄႇမိူဝ်ႈပီ 2011 ဢႃႈ 2015 ယဝ်ႉၶႃႈၼေႃႈ 2015 2016 ယဝ်ႉၼေႃႈ။ ၶဝ်ယိုဝ်းၵၼ်မႃးႁိုင်ယဝ်ႉ ၵမ်းၼႆႉ RCSS တၢႆၵေႃႈ တေမီးၼႂ်းပၢင်တိုၵ်းၼၼ်ႉ ႁဝ်းဝႃႈ TNLA တၢႆၵေႃႈ တေမီးၼႂ်းပၢင်တိုၵ်းၼၼ်ႉ။ ၵမ်းၼႆႉ ၶဝ်ဢဝ်ၶူဝ်းၼၼ်ႉမႃးၼုင်ႈဢႃႈ ဢဝ်ၶူဝ်းလၢႆးၼႆႉမႃးၼုင်ႈ ၵႂႃႇႁဵတ်းႁၢႆႉပိူၼ်ႈ ၵူၼ်းဝၢၼ်ႈၵူၼ်းမိူင်းဢႃႈ ႁႂ်ႈႁၼ်ၽိတ်းၼိူဝ် RCSS။ ၵမ်းၼႆႉ SSPP ၵူၼ်းလူင်မၼ်းသမ်ႉ ၵုမ်ႇယွင်ႈၸွမ်းမေးၼွႆႉမေးၼၢင်း ၵုမ်ႇယွင်ႈၸွမ်းလုၵ်ႈလၢင်းၼၢင်းမေး ၵုမ်ႇယွင်ႈၸွမ်းၼႃႈႁိူၼ်းတႃယေးၵူၺ်း ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း ဢၼ်တႄႉတႄႉမၼ်းလၢတ်ႈဢႃႈ။ ဢၼ်ၼၼ်ႉၵေႃႈ ၶဝ်ႁူႉယူႇလႄႈ ၶဝ်ႁဵတ်းၵႅင်ႈႁဵတ်းဢႃႈၼႆ။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး တေလႆႈထတ်းတႄႉတႄႉၶႃႈ။ ၵၢၼ်ၸိူဝ်ႉၸၢတ်ႈၵၢၼ်ဝၢၼ်ႈမိူင်းၼၼ်ႉ မၼ်းဢမ်ႇၸႂ်ႈၵၢၼ်သူၸဝ်ႈၵေႃႉလဵဝ်ၵူၺ်းယဝ်ႉၵေႃႈ ဢမ်ႇၸႂ်ႈၵၢၼ်ၵူၼ်းမိူင်းၶႃႈၵေႃႉလဵဝ် ဢမ်ႇၸႂ်ႈၵၢၼ်ၶူဝ်းလၢႆးၵေႃႉလဵဝ် မၼ်းပဵၼ်ၵၢၼ်ၸိူဝ်ႉၸၢတ်ႈႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ဝႃႈပိူၼ်ႈၵႂႃႇပၢႆႈ ပေႃးဝႃႈၶဝ်ၼႆႉ ပေႃးသိုၵ်း TNLA ၶဝ်ၼႆႉ ပေႃးၶဝ်ၶႂ်ႈႁႃလွင်ႈႁႃတၢင်းႁဝ်းၼႆ ၶဝ်မႃးသႂ်ႇသိူဝ်ႈၶူဝ်းၵူၼ်းမိူင်းၼႆ ၵႂႃႇပၢႆးသိုၵ်းမၢၼ်ႈမႃး မႃးမၢင်ႇႁဝ်းၼႆ မၼ်းမိူၼ်လုၵ်ႈဢွၼ်ႇယွၵ်ႇၵၼ်လဵၼ်ႈၵၼ်ၼႃႇ။ ၵေႃႈသူၸဝ်ႈယင်းတူၵ်းလွၵ်းပိူၼ်ႈၼႃႇ သူၸဝ်ႈဝူၼ်ႉတူၺ်းၶႃႈလႄႈ။ ပေႃးပိူၼ်ႈမႃးၼုင်ႈသိူဝ်ႈၶူဝ်း သိုၵ်းၶူဝ်းလၢႆး ၵႂႃႇယိုဝ်းပႅတ်ႈၶူဝ်းၶဵဝ်ၵေႃႈ ပိူၼ်ႈၵေႃႈ သူၸဝ်ႈၵေႃႈဝႃႈပဵၼ်ၶူဝ်းလၢႆးၵၼ်ၼႃႇ ၼႆ ပေႃးပဵၼ်ၸိူင်ႉၼႆ ၸႂ်ႈၶႃႈၼႄႇ။ မၼ်းပွင်ႇၸႅင်ႈလႅင်းဝႃႈ ၵူၼ်းလူင်သူၸဝ်ႈၼၼ်ႉၼႃႇ ႁဝ်းဢမ်ႇၼႄးတၢင်းသိုၵ်း သိုၵ်းႁၢၼ်ႁဝ်းၶဝ်လႆႈ မၼ်းလိူဝ်လႆႈပိူၼ်ႈ။ ပွင်ႇဝႃႈ ၵူၼ်းလူင်သူၸဝ်ႈၼၼ်ႉ ဢွၵ်းဢေႃမၼ်းၼၼ်ႉ မၼ်းမီး ၵူႈဝၼ်းၼႆႉ မၼ်းမီးတႃႇၵိၼ် တႃႇယူႇ တႃႇၵျေႃႇ တႃႇသိူဝ်း မၼ်းမီးၼၼ်ႉၼႆႉ။ ၵမ်းၼႆႉ ၸိူဝ်ႉၸၢတ်ႈႁဝ်းၶႃႈ တေႁႂ်ႈပူတ်းဢွၵ်ႇ ဝၢၼ်ႈမိူင်းႁဝ်းၶႃႈ တေႁႂ်ႈပူတ်းပွႆႇၼႆၼႆႉ သူၸဝ်ႈဢမ်ႇလႅပ်ႈမီးပၢႆးဝူၼ်ႉပၢၼ်ၼႆႉ။ ႁဝ်းၶႃႈၽၢၵ်ႇထိုင်ၵူၼ်းလူင် ၼႂ်း SSPP ဢၼ်ၶႃႈငိၼ်းမႃး ဢၼ်ၵူၼ်းမိူင်းတီႈသူၸဝ်ႈၺွပ်းၵႂႃႇ ၶိုၼ်း ၶႃႈၶိုၼ်းငိၼ်းမႃးၼႆႉၼမ်ၼႃႇ။ ၵူၺ်းၵႃႈ ၶႃႈဢမ်ႇဢဝ်မႃးဢွၵ်ႇလၢႆးၵၢၼ် ယွၼ်ႉပိူဝ်ႈသင်လႃႇ ၶဝ်မီးလွင်ႈႁူမ်ႇလူမ်ႈဢႃႈ ၶဝ်မီးလွင်ႈႁူမ်ႇလူမ်ႈတွၼ်ႈတႃႇၶဝ်ဢႃႈ။ ပေႃးဢဝ်ၵႂႃႇၼႆ ၵႂႃႇပွႆႇဝႆႉတီႈဢၼ်ပဵၼ်သိုၵ်းဝႃႉလၢႆလၢႆ ၵမ်းၼႆႉ ပေႃးၵူၼ်းမိူင်းဢႃႈ တူၵ်းယွၼ်းၼႆ ဢမ်ႇပၼ်ႁူပ်ႉထူပ်း ဢမ်ႇပၼ်ထူပ်း။ မိူဝ်ႈလႂ်လႄႈ မႃးယူႇၼႂ်းၵမ်မိုဝ်းသိုၵ်းတႆး SSPP ယဝ်ႉ ၸွင်ႇၵႆႉပၼ်ထူပ်း ဢၼ်ၼၼ်ႉၼႆႉ မၼ်းၸႂ်လၢႆးမၼ်းၼေႃႈႁႃႉ ၼႂ်းဢူၺ်းလီၵၼ် တႆးၵေႃႉၵၼ်ၼႆႉ။ မၼ်းယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ SSPP ၼႆႉ ထုၵ်ႇလွၵ်ႇ ထုၵ်ႇလွၵ်ႇသေဢမ်ႇၵႃး ထုၵ်ႇယွၵ်ႇထႅင်ႈ ထုၵ်ႇလွၵ်ႇယဝ်ႉၵေႃႈ ထုၵ်ႇယွၵ်ႇ ထုၵ်ႇယွၵ်ႇယဝ်ႉၵေႃႈ ထုၵ်ႇလႅၼ်ထႅင်ႈ။ ယွၼ်ႉပိူဝ်ႈသင် ႁဝ်းၶႃႈ ပီႈၼွင်ႉၶဝ်ၵေႃႈ ၼႆႉ မၼ်းပဵၼ်ၽူႈမီးၸၼ်ႉၶဝ်ၼႃႇ တီႈပၼ်ၶၢဝ်ႇၽူႈတွႆႇႁွၵ်ႈၼၼ်ႉၼႃႇ လၢတ်ႈဝႃႈ ၶဝ်ၶႂ်ႈႁႃလွင်ႈႁႃတၢင်းႁဝ်းတႃႇသေႇ ပေႃးၶဝ်ႁႃလွင်ႈႁႃတၢင်း ၶဝ်မႃးသႂ်ႇသိူဝ်ႈၶူဝ်းၵူၼ်းဝၢၼ်ႈၵူၼ်းမိူင်းၼႆ မႃးႁဵတ်းႁၢႆႉ မႃးယႃႉႁဝ်း ၵမ်းၼႆႉသမ်ႉ ၶဝ်ၵႂႃႇယူႇၸွမ်းၶႅပ်ႇဝဵင်းၼႆၵေႃႈ ပၢႆႈဢဝ်သိုၵ်းမၢၼ်ႈမႃး။ မိူဝ်ႈလဵဝ်ၼႆႉ ယႃႇပေလိုမ်းဝႃႈ TNLA ၼၼ်ႉ ၶဝ်ႁဵတ်းၵေႃႉ PDF ၵေႃႈ ၶဝ်ႁဵတ်းဢႃႈ၊ ၶဝ်ႁဵတ်းၵေႃႉၵူဝ်းၵၢင်ႉ ၶဝ်ႁဵတ်းဢႃႈ၊ ၶဝ်ႁဵတ်းၵေႃႉ SSPP ၶဝ်ႁဵတ်းဢႃႈ၊ ၶဝ်ႁဵတ်းၵေႃႉၵူႈၸုမ်းဢႃႈ၊ KIA ၵေႃႈ ၶဝ်ႁဵတ်းဢႃႈ။ ပေႃးၶဝ်ၶႂ်ႈႁႂ်ႈ KIA လႄႈ RCSS ၽိတ်းၵၼ်ၵေႃႈ ၶဝ်ၵေႃႈသႂ်ႇသိူဝ်ႈၶူဝ်း RCSS လႄႈ တိုၵ်း TNLA ၵႂႃႇတိုၵ်း KIA ၵေႃႈပဵၼ်လႆႈ၊ သႂ်ႇၶူဝ်း KIA သေလႄႈ မႃးတိုၵ်း RCSS ၵေႃႈပဵၼ်လႆႈ။ ဢၼ်ၼၼ်ႉ ၶဝ်ႁဵတ်းလႆႈဢႃႈ။ ၵမ်းၼႆႉ ပေႃးၶဝ်ၶႂ်ႈႁႂ်ႈ ဝၢၼ်ႈႁႆးလႄႈ လွႆတႆးလႅင်း တိုၵ်းၵၼ်ၼႆၵေႃႈ ၶဝ် မၼ်းၸႂ်ႈယွင်ႈလွင်ႈယၢပ်ႇဢိတ်း တွၼ်ႈတႃႇသိူဝ်ႈၶူဝ်းၼႆႉ ဢဝ်တီႈလႂ်ၵေႃႈလႆႈ၊ ဢဝ်သိူဝ်ႈၶူဝ်းသိုၵ်းၼႆႉ တီႈလႂ်ၵေႃႈလႆႈ။ ယွၼ်ႉပိူဝ်ႈသင် မၼ်းမီးပၢင်တိုၵ်းၵၼ်ၼႆ မၼ်းတိုၼ်းတၢႆၶႃႈၼႃႇ။ မၼ်းပေႃးဢမ်ႇတၢႆၵေႃႈ မၼ်းတၼ်းဢဝ်လႆႈၵေႃႈ ပွႆႇဝၢင်းဝႆႉၵႂႃႇၵေႃႈမီးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ သိုၵ်းၼိုင်ႈၵေႃႉၼႆႉ မၼ်းတေမီးယူႇ သိူဝ်ႈၶူဝ်းၼႆႉ သၢမ်ၸုမ်ႇၶႃႈ။ ၶူဝ်းလၢႆးၼမ်ႉလၢႆးၽူၼ်မၼ်းၼႃႇ မၼ်းတေမီးယူႇသၢမ်ၸုမ်ႇ သၢမ်ၸုမ်ႇ။ တီႈဢေႇသုတ်းမၼ်းၼႆႉ သွင်ၸုမ်ႇဢႃႈ။ ႁဵတ်းႁိုဝ်လႄႈဝႃႈ ၶူဝ်းလၢႆးၼၼ်ႉ တေဢမ်ႇဢဝ်မႃးလႆႈလႃႇ၊ ဢဝ်တီႈလႂ်မႃးၵေႃႈလႆႈၼႃႇ ဢမ်ႇၸႂ်ႈၶႃႈၼႆႉ။ ဢၼ်ၼႆႉပွင်ႇဝႃႈ ပေႃးဝႃႈသူၸဝ်ႈဢၢင်ႈႁဵတ်းၵၢၼ်မိူင်းတႄႉတႄႉၼႆ ၼိုင်ႈၼႆႉ သူၸဝ်ႈလူဝ်ႇလႆႈပၼ်လုၵ်ႈၼွင်ႉတပႄးသူၸဝ်ႈ ႁူႉၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်းဢႃႈ။ မိူဝ်ႈလဵဝ်ၼႆႉ သူၸဝ်ႈၵေႃႈ တူၵ်းလိုၼ်းၶၢဝ်ႇယူႇယဝ်ႉ၊ သမ်ႉမႃးပိၵ်ႉႁူပိၵ်ႉတႃလုၵ်ႈၼွင်ႉတပႄးသူၸဝ်ႈထႅင်ႈ။ မိူၼ်ၸိူင်ႉဢၼ်ႁဝ်းလၢတ်ႈဢဝ်ၸိူင်ႉၼႆ ႁဝ်းလၢတ်ႈဢဝ်ၸိူင်ႉၼႆ သိုၵ်းႁၢၼ်ႁဝ်းၶဝ်ၼႆႉ ဢမ်ႇမီးဝၼ်းတႃႇတေလႆႈႁၼ်၊ ဢမ်ႇမီးဝၼ်းတႃႇတေလႆႈထွမ်ႇ၊ ပေႃးဢမ်ႇၸႂ်ႈၽူႈမီးၸၼ်ႉ။ ႁဝ်းၵႃႈၶႂ်ႈလၢတ်ႈဢႃႈ လၢတ်ႈလိၼ်ႉပေႃးၽၢႆႉ လၢႆႉပေႃးၽိၼ်ႉၵေႃႈ သူၸဝ်ႈဢမ်ႇႁၼ်ၼႃႇ၊ ၵူၼ်းဢွၼ်ႇမၼ်းၼႃႇ ၵူၼ်းသူၸဝ်ႈဢမ်ႇႁၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ မီးၵူၼ်းၵေႃႉတီႈဢွၵ်ႇမႃး မၼ်းလုၵ်ႉၼႂ်းဝၢၼ်ႈႁႆးဢွၵ်ႇမႃး ၵမ်းၼႆႉ မၼ်းဝႃႈႁိုဝ်လႃႇၼႆ ၶဝ်လၵ်ႉဢွၵ်ႇမႃး ၶဝ်လွတ်ႈယဝ်ႉ မိူဝ်ႈလဵဝ်ၼႆႉ ၶဝ်ၵေႃႈလွတ်ႈယဝ်ႉ လွတ်ႈၽေး လွတ်ႈတီႈၵတ်းယဵၼ်ၼေႃႈ။ ၶဝ်သမ်ႉပဵၼ်ၵူၼ်းတီႈၵျိူၵ်ႈထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉ ၶဝ်ၼႆႉ လႆႈလၵ်ႉထွမ်ႇဢဝ်ၵေႃႈ လႆႈသႂ်ႇ လႆႈလၵ်ႉထွမ်ႇဢဝ် ဢမ်ႇႁတ်းပွႆႇသဵင်လင်ၶႃႈဢႃႈ၊ ဢမ်ႇႁတ်းပွႆႇသဵင်လင်။ ဢၼ်ပဵၼ်သိုၵ်းဢွၼ်ႇၸိူဝ်းၼၼ်ႉတႄႉ ၶႂ်ႈတူၺ်းၼႃႇ ဢမ်ႇပၼ်တူၺ်း။ ၵူၺ်းၵႃႈ ပေႃးပဵၼ်လွင်ႈၶူဝ်းလၢႆးဢမ်ႇလီမႃးတႄႉ ၶဝ်ၵႂႃႇပၼ်လုၵ်ႈဢွၼ်ႇၶဝ်တူၺ်းတိၵ်းတိၵ်းဝႃႈ။ ဢၼ်ၼၼ်ႉပဵၼ်ဢၼ်တႄႉမၼ်းၼႃႇ တီႈၶဝ်လၢတ်ႈမႃးၶႃႈ။ ၵူၼ်းၼႂ်းပိုၼ်ႉတီႈ ဢၼ်ၶဝ်လႆႈတူဝ်ထူပ်းတႄႉတႄႉ ၶဝ်ၵႂႃႇႁဵတ်းၵၢၼ်ၼႂ်း SSPP ၼႆႉ ၶၢဝ်းတၢင်း 10 ပီၶႃႈ။ ၶဝ်ၵႂႃႇႁဵတ်းၵၢၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ၶၢဝ်းတၢင်း 10 ပီ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈလီဢိၵ်ႇတင်းၸၢတ်ႈၼႆႉ ၶဝ်ႁူႉမူတ်းယဝ်ႉဢႃႈ။ ၵမ်းၼႆႉ ပေႃးပဵၼ်ၽူႈမီးၸၼ်ႉၼႆ ၶဝ်သမ်ႉလဵင်ႉယႃႈ ၵိၼ်ယႃႈ ၵိၼ်ယႃႈ။ ပေႃးဝႃႈပဵၼ်ဢၼ်ၸၼ်ႉတႄႉတႄႉၼႆႉ ဢမ်ႇၵိၼ်ၵေႃႈ ပေႃးဝႃႈမၼ်းၸိူင်ႉၸၼ်ႉၸဝ်ႈသူႉၵေႃႈ ၸဝ်ႈၽူင်းႁၢၼ်ၸိူဝ်းၼႆႉ ဢမ်ႇလႆႈၵိၼ်။ ပေႃးဝႃႈပဵၼ်ၸၼ်ႉႁူဝ်ထႅဝ်ပၢႆႁူဝ်ထႅဝ်ၼႆႉ ၸၼ်ႉၶုၼ်သိုၵ်းၶုၼ်ႁၢၼ်ၸိူဝ်းၼႆႉ သမ်ႉပၼ်ၵိၼ်ယႃႈၶႃႈဢႃႈ။ ဢၼ်ၼႆႉ လၢႆးႁဵတ်းဢၼ်ၼႆႉ မၼ်းပဵၼ်လၢႆးႁဵတ်းဢၼ်သူၸဝ်ႈႁၵ်ႉလုၵ်ႈၼွင်ႉတပႄးသူၸဝ်ႈၵေႃႈ မၼ်းပဵၼ် ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၵေႃႈ သမ်ႉဢမ်ႇၸႂ်ႈ။ ၵမ်းၼႆႉ ပေႃးပဵၼ်ၵူၼ်းသိုၵ်းဢွၼ်ႇႁဝ်းၶဝ် သမ်ႉဝႃႈ ဢမ်ႇပၼ်ႁူႉၶၢဝ်ႇ။ မၼ်းၸင်ႇဝႃႈ တူၺ်းႁဝ်းၶႃႈၸိူဝ်းၼႆႉ ထွမ်ႇႁဝ်းၶႃႈၸိူဝ်းၼႆႉၵေႃႈ ပဵၼ်တၢင်းၽိတ်းယႂ်ႇလူင်တူၵ်းၶွၵ်ႈဢႃႈ။ တူၺ်းၶႃႈလူးၼႃႈ။ ႁဝ်းဢမ်ႇၸႂ်ႈလၢတ်ႈႁႂ်ႈတႆးၼႆႉၽိတ်းၵၼ်၊ ႁဝ်းဢမ်ႇၸႂ်ႈလၢတ်ႈႁႂ်ႈတႆးၼႆႉတူၵ်းတႅမ်ႇ။ ႁဝ်းၶႃႈၶႂ်ႈႁႂ်ႈပိုတ်ႇႁူပိုတ်ႇတႃပၼ်ၸိူဝ်ႉၶိူဝ်းတႆး ႁႂ်ႈမိုၼ်းတုမ် ႁႂ်ႈမိုၼ်းႁူမိုၼ်းတႃၵႂၢင်ႈၵႆပႆ တူၺ်းၶၢဝ်းယၢဝ်းတႃႇၶၢဝ်းၼႃႈၼႆႉ ႁဝ်းၶႃႈမုင်ႈမွင်းၸိူင်ႉၼၼ်ၵူၺ်း။ ၵူၺ်းၵႃႈဝႃႈ သူၸဝ်ႈၵေႃႈပိၵ်ႉပႅတ်ႈၽူင်းၶဝ်ဢႃႈ။ ၵမ်းၼႆႉ ၵူၼ်းၼၼ်ႉၵူၼ်းမိူင်းတီႈၼႆႈၼႃႇ တီႈတဵၼ်ႇသူၸဝ်ႈမိူဝ်းၵုမ်းၵမ်ၸိူဝ်းၼႆႉၼႆႉ ဢမ်ႇပၼ်ၸႂ်ႉမိုဝ်းထိုဝ် ႁႂ်ႈလၢတ်ႈတေႃႇၵူၼ်းတၢင်ႇမိူင်းတႄႉတႄႉ ၵူဝ်ပွႆႇၶၢဝ်ႇ။ ၸိုဝ်ႈမိူင်းထႆးၼႆႉ မၼ်းဝႃႈ ဢႅမ်ႇမီႇ ၼႆၶႃႈ။ မၼ်းထၢႆႇဢီႈသင်လႃႇၼႆ မၼ်းထၢႆႇၼိတယသၢၼ် မၼ်းထၢႆႇမႅၵ်ႉၵႃႇသိၼ်း ယဝ်ႉၵေႃႈ သႂ်ႇၵူၼ်ႈပိတ်းၵူၼ်ႈပွတ်း။ ဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈလၢတ်ႈၵႂၢမ်းလိူင်ႈၶႃႈၼႃႇ၊ မၼ်းမီးတႄႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၵႂၢမ်းပီႈၼွင်ႉၶဝ်တေဝႃႈ ၸၢႆးၸွမ်ၼႆႉ လၢတ်ႈၵႂၢမ်းတႆးသိၼ်ႈတႆးသိူဝ်ႈၼႆ မၼ်းၸႂ်ႈၶႃႈ။ ႁဝ်းလႄႈ ႁဝ်းလုၵ်ႉၼႆႉ ႁဝ်းၶႃႈယုၵ်ႉၼႆႉ တူဝ်တႅၵ်ႈမၼ်းၵႃႈ။ မိူၼ်ၸိူင်ႉဢႅမ်ႇမီႇ ၼႂ်းမိူင်းထႆးၼႆႉ မၼ်းလင်ၼႃႇ၊ မၼ်းလင်ယွၼ်ႉပိူဝ်ႈသင်လႃႇၼႆ လင်ယွၼ်ႉပိူဝ်ႈၼႃႈတႃႁၢင်ႈလီၼႆ မၼ်းၸႂ်ႈၵႃႈ။ မၼ်းလင်ယွၼ်ႉပိူဝ်ႈမၼ်းၸႂ်ႉၶူဝ်းပိတ်းၶူဝ်းပွတ်းဢႃႈ ယဝ်ႉၵေႃႈထၢႆႇ ဢမ်ႇမီးၽႂ်ႁတ်းႁဵတ်းၸိူင်ႉမၼ်းၼႃႇ။ ဢၼ်ႁဵတ်းၵေႃႈၼမ်ဝႆႉၵွၼ်ႇၼေႃႈ။ ၵူၺ်းၵႃႈဝႃႈ ဢၼ်မၼ်းၼႆႉ ႁဵတ်းႁႅင်းလိူဝ်ပိူၼ်ႈ လႆႈဝႃႈထၢႆႇႁႅင်းလိူဝ်ပိူၼ်ႈ ႁဵတ်းႁႂ်ႈမၼ်းလင်တႄႉတႄႉဢေႃႈ ၵမ်းၼိုင်ႈၼႂ်းမိူင်းထႆးၼႆႉ ဢမ်ႇမီးၼႆၶႃႈၼႃႇ။ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းထႅင်ႈ ၼၢင်းဢဵၵ်ႇမၢၼ်ႈၼႆႉ တိၼ်ယၢင်ႇၼႆႉ ၶႃႈၵေႃႈပႆႇလိုမ်းၸိုဝ်ႈၵွၼ်ႇၼႃႇ။ ၶႃႈလိုမ်းၸိုဝ်ႈမႅၼ်ႈယဝ်ႉၶႃႈၼေႃႈ။ ပေႃးပီႈၼွင်ႉၶဝ်ၵေႃႈလႆႈႁူႉၵေႃႈ လၢတ်ႈမႃးဢိတ်းၼိုင်ႈၶႃႈ။ ၼၢင်းၵေႃႉၼႆႉၵေႃႈ မၼ်းၸႂ်ႈဝႃႈ မၼ်းၵႂႃႇၸွႆႈထႅမ်ၵူၼ်းလႄႈ ၸိုဝ်ႈသဵင်လင်ႁႃႉ ဢမ်ႇၸႂ်ႈ။ မၼ်းပဵၼ်သထေးလူင်လႄႈ ၸိုဝ်ႈသဵင်လင်ႁႃႉ ဢမ်ႇၸႂ်ႈ။ မိူဝ်ႈၵူႈပွၵ်ႈၼႆႉ မၼ်းၵႂႃႇထၢႆႇပႅပ်ႇ ထၢႆႇၼၢင်းႁၢင်ႈလီ ၼၢင်းႁၢင်ႈလီ ဢၼ်ၸႂ်ႉၵူၼ်ႈပိတ်းၵူၼ်ႈပွတ်း သိုဝ်ႈပိတ်းသိုဝ်ႈပွတ်းဢႃႈ ဢၼ်ဝႃႈ ၼၢင်းငၢမ်းၼၢင်းႁၢင်ႈလီဢၼ်ၼၼ်ႉၼႆႉ မၼ်းၵႂႃႇထၢႆႇၼၼ်ႉသေ မၼ်း ၼႂ်းမိူင်းမၢၼ်ႈၼႆႉ မၼ်းမီးၽႂ်ႁဵတ်းၶႃႈၼႃႇ။ မၢၼ်ႈၼႆႉ သိၼ်ႈၶဝ်ၼႆႉ ပေႃး သိၼ်ႈၶဝ်မၢၼ်ႈၼႆႉ ပေႃးႁူမ်ႇသုၼ်ႇ ပေႃးႁူမ်ႇတႃတိၼ်ၶဝ် ဢမ်ႇၸႂ်ႈၶႃႈၼႃႇ။ သိူဝ်ႈၶဝ်ၼႆႉၵေႃႈ သႂ်ႇၶေႃးႁဵတ်းၸိူင်ႉၶႃႈၼႃႇ ၵူဝ်ပိူၼ်ႈႁၼ်ၼႃႈဢူၵ်းၶဝ်ၼႆႉ ၶဝ်ႁဵတ်းၼၼ်ၼႃႇ ၵူႈပွၵ်ႈမၢၼ်ႈၼႃႇ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းၼင်ႇၼၼ်ၼႆႉ ၼၢင်းယိင်းၵေႃႉၼႆႉ မၼ်းသမ်ႉၵႂႃႇထၢႆႇလွင်ႈ ဢၼ် လွင်ႈသိုဝ်ႈပိတ်းသိုဝ်ႈပွတ်းၼၼ်ႉၼႃႇၼေႃႈ။ မၼ်းထၢႆႇၸိူင်ႉၼႆၵေႃႈ လိုဝ်းလင်မႃး ႁဵတ်းႁႂ်ႈၵူၼ်းသိုဝ်ႇၶၢဝ်ႇၶဝ်ၼႆႉ ႁၼ်ဝႃႈ မိူင်းႁဝ်းၼႆႉ ပဵၼ်တီႇမူဝ်ႇၶရေႇသီႇတႄႉလူင်ၼႆႉ မိူဝ်ႈၵူႈပွၵ်ႈၵူၼ်းမႃးၼႆႉ တိၼ်ႇၸႃႇဝိၼ်းၵျေႃႇ မႅၼ်ႈၶႃႈ မႅၼ်ႈၶႃႈ တိၼ်ႇၸႃႇဝိၼ်းၵျေႃႇ မိူဝ်ႈၵူႈပွၵ်ႈပူၼ်ႉမႃး တိၼ်ႇၸႃႇဝိၼ်းၵျေႃႇၼႆႉ ၵူၼ်းမိူင်းမၢၼ်ႈၼႆႉ ဢွၼ်ၵၼ်သၢၼ်ၶတ်းမၼ်းၼမ်ၼႃႇ။ ယွၼ်ႉပိူဝ်ႈသၢၼ်ၶတ်းမၼ်း မၼ်းဢမ်ႇထွမ်ႇထွႆသေ မၼ်းၶိုၼ်းသိုပ်ႇၶတ်းၸႂ်ထၢႆႇၵႂႃႇတိၵ်းတိၵ်း။ ပိူၼ်ႈထၢႆႇ ပိူၼ်ႈၸၢင်ႈမၼ်းၵႂႃႇထၢႆႇ ထၢႆႇဢမ်ႇသႂ်ႇၶူဝ်းၵေႃႈ မၼ်းထၢႆႇ ၵူၺ်းၵႃႈဝႃႈ မၼ်းႁၼ်သင်မၼ်းၵေႃႈ ဢမ်ႇသႂ်ႇၶူဝ်းၵေႃႈ မၼ်းထၢႆႇ မၼ်းႁၼ်သင်မၼ်းၵေႃႈ ၵူၺ်းၵႃႈ ပိူၼ်ႈတေမီးလၢႆးထၢႆႇၶွင်မၼ်းၶႃႈလူးၼေႃႈ။ ၼၼ်ႉ ပိူၼ်ႈထၢႆႇၶၢႆမႃးၼႆႉ ယွၼ်ႉပိူဝ်ႈမိူင်းမၢၼ်ႈၼႆႉ ဢမ်ႇယွမ်းႁပ်ႉလႆႈ မိူင်းမၢၼ်ႈဢမ်ႇယွမ်းႁပ်ႉလႆႈ မိူင်းမၢၼ်ႈၼၼ်ႉၵေႃႈ တေႃႇတၢၼ်ႇမၼ်းၼႃႇ။ ယွၼ်ႉပိူဝ်ႈမိူင်းမၢၼ်ႈတေႃႇတၢၼ်ႇမၼ်းသေ ၵမ်းၼႆႉ မိူင်းမၢၼ်ႈၼႆႉ ဢမ်ႇႁဵတ်းသင်မၼ်းလႆႈ။ ၵူၼ်းမိူင်းမၢၼ်ႈၵမ်ႈၼမ်ၼႆႉ ဢမ်ႇႁဵတ်းသင်မၼ်းလႆႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈမၼ်းပဵၼ်ၵၢပ်ႈပၢၼ်တီႇမူဝ်ႇၶရေႇသီႇ တီႈမၼ်းႁဵတ်းၼၼ်ႉ တင်ႈတႄႇၼႃႈယွမ်ၶဝ် တဵင်းသဵင်ႈၶဝ် တေၸႂ်ႉယိပ်းမိူင်းဢႃႈ။ သင်ဝႃႈမၼ်းပဵၼ်ၵၢပ်ႈပၢၼ်သိုၵ်းမၢၼ်ႈယိပ်းမိူင်းၼႆ မၼ်းၵွႆဢႃႈ တီႈမၼ်းၼင်ႈ တိၼ်ႇၸႃႇဝိၼ်းၵျေႃႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ မၼ်းႁဵတ်းႁိုဝ်လႄႈ ဝၼ်းလီၶိုၼ်းလီၼႆႉ ၸဝ်ႈသိုၵ်းၸၢႆးသူႉ ၵႂႃႇႁွင်ႉမႃး ယဝ်ႉမႃးၼုင်ႈသိုဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆး ၼၢင်းႁၢၼ်တႆးႁဝ်းလႃႇၼႆႉ။ တႄႉတႄႉမၼ်းၼႆႉ ထႃႈပေႃးတူၺ်းၵူၼ်းၼမ်ၼမ်ၶဝ်တူၺ်းလႆႈ တေဝႃႈမၼ်းတူၺ်းလီႁၼ်ႁႃႉ ပုၼ်ႈဝႃႈပၼ်ႁႅင်းဢဝ်မၼ်းၸႂ်ႈ ဢဝ်မၢတ်ႈမၼ်းတူၵ်းမူတ်းဢႃႈ။ တႄႉတႄႉမၼ်းၼႆႉ ဝႃႈသိုဝ်ႈသိုဝ်ႈမၼ်းၼႃႇ ပဵၼ်ၼၢင်း မၼ်းပဵၼ်ၵူၼ်းၶၢႆတူဝ်ၵေႃႉၼႆႉၼႃႇ။ မၼ်းပဵၼ်ၵူၼ်းၶၢႆတူဝ်ၵေႃႉၼႆႉ။ ၵမ်းၼႆႉ မဵဝ်းသိုဝ်ႈၶူဝ်းသိုၵ်းႁၢၼ် ၼၢင်းႁၢၼ်ႁဝ်းၶဝ်ၼႆႉ မၼ်းပဵၼ်တီႈႁဝ်းၶႃႈလႄႈ လႆႈဢဝ်ၵုင်ႇမုၼ်ၸႂ်ၶႃႈၼႃႇ။ မၼ်းပဵၼ်ၼၢင်းႁၢၼ်ၼႆႉ ပဵၼ်ၼၢင်းယိင်းၵေႃႉၼိုင်ႈသေလႄႈ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်းၼႆႉ ႁဝ်းယုၵ်ႉယွင်ႈဢႃႈ။ ပဵၼ်ၼၢင်းယိင်းၵေႃႉမၼ်း ယင်းၶၢမ်ႇၸုၼ်ႉၶၢမ်ႇတွမ်တုၵ်ႉၶၢမ်ႇယၢပ်ႇဢႃႈၼႆႉ။ ၵမ်းၼႆႉ ဢဝ်ၼၢင်းယိင်းတီႈမၼ်းပဵၼ်ၼၢင်းဢဵၵ်ႇၸိူင်ႉၼႆၼႃႇ မႃးပဵၼ်ၼၢင်းသမီး ထႆႇၸိူင်းပူဝ်ႉ ထႆႇၸိူင်းဢၼ်ပွႆႇပိူဝ်ႇၼႆၵၼ်ၼေႃႈ ႁဝ်းဝႃႈၼေႃႈ။ ၵႂၢမ်းႁၢင်ႈလီၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႅင်းလႄႈ ပႃႇတီႇမႂ်ႇသုင်ၸိုင်ႈတႆး ၵဵပ်းဢဝ်မႃးလႃႇၼႆႉ ဢၼ်ၼႆႉမၼ်းမႃးႁဵတ်းႁႂ်ႈ ပေႃးဢမ်ႇပွင်ႇၸႂ် ဢမ်ႇဝူၼ်ႉၵႂၢင်ႈလႆႈ တေဝႃႈ ၵူၼ်းၸိုဝ်ႈသဵင်လိုဝ်းလင်မႃးဝၢၼ်ႈႁႆး ၵူၼ်းၸိုဝ်ႈသဵင်လင်မႃးပၼ်ႁႅင်းၼႆႉ မၼ်းတႄႉတႄႉမၼ်းၼႆႉ ဢဝ်မၢၵ်ႇမၼ်းလူတ်းမူတ်းဢႃႈ ဢဝ်မၢၵ်ႇၶွင်မၼ်းၼၼ်ႉ ၶၼႅၼ်းၶွင်မၼ်းၼၼ်ႉ တူၵ်းမူတ်းဢႃႈ။ ယွၼ်ႉပိူဝ်ႈသင်လႄႈၶႃႈဝႃႈ ၶၼႅၼ်းမၼ်းတူၵ်းလႃႇၼႆ မၼ်းပဵၼ်ၼၢင်းဢဵၵ်ႇ တီႈဢမ်ႇလႆႈၸႂ်ႉၼမ်ႉၵတ်ႉသေလႄႈ လႆႈၶိုၼ်ႈမႃး မၼ်းၸႂ်ႉႁၢင်ႈၽၢင်မၼ်း တူဝ်ၶိင်းမၼ်း ၸိူင်ႉၼၼ်ၵူၺ်း တီႈမၼ်းလႆႈၶိုၼ်ႈမႃးသေ ၸိုဝ်ႈသဵင်လင် ပိူၼ်ႈဢွၼ်ၵၼ်သၢၼ်ၶတ်း ပိူၼ်ႈပၼ်မၼ်းႁဵတ်းလႄႈ မၼ်းသမ်ႉၶတ်းၸႂ်ႁဵတ်းသေလႄႈ ပူၼ်ႉမႃးလွတ်ႈမႃးလႆႈလႄႈ မၼ်းပဵၼ်ၵူၼ်းၸိုဝ်ႈသဵင်လင်ၵႂႃႇၵူၺ်း။ ပေႃးသူၸဝ်ႈၵႂႃႇတူၺ်းပိုၼ်းမၼ်း တေလႆႈႁၼ်ဢႃႈ မၼ်းပဵၼ်ၵူၼ်းတီႈထႆႇပူဝ်ႉထႆႇပူၺ် ဢၼ်တႄႉတႄႉမၼ်းပဵၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ၼႂ်းမိူဝ်ႈမၼ်းမႃးၸိူင်ႉၼၼ်ယဝ်ႉၼႆ ၼႂ်းပွႆးၼၼ်ႉ တင်းပွႆးၼႆႉ ပိူၼ်ႈပၵ်းတႃပႂ်ႉတူၺ်း မၼ်းၼၢင်းၼႆႉၵူၺ်း ယွၼ်ႉပိူဝ်ႈသင်လႃႇ လုၵ်ႈယိင်းသၢဝ်ၸဝ်ႈသူႉ ၽႂ်ဢမ်ႇတၼ်းၵႂႃႇတူၺ်းဢႃႈ ဢွၼ်ၵၼ်မႃးတူၺ်းပၵ်းတႃသႂ်ႇၼၢင်းၼႆႉမူတ်းဢႃႈ။ ၸင်ႇလႆႈဝႃႈ ၼႂ်းၶၢဝ်းတၢင်းသွင်သၢမ်ဝၼ်းၼႆႉ ဢွၼ်ၵၼ်လိုဝ်းလင်မႃးၼႂ်းသူဝ်ႇသျႄႇမီႇတီႇယႃႇ တင်းၼမ်တင်းလၢႆ ႁူမ်ႈတင်းသိုဝ်ႇၶၢဝ်ႇၵေႃႈ ဢွၵ်ႇမႃးလဵၼ်ႈ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး တေလႆႈဢီႈသင်လႃႇၼႆ တီႈၼၢင်းဢဵၵ်ႇၵေႃႉၼႆႉၼႆႉ မၼ်းလႆႈသင် မၼ်းလႆႈတၢင်းပိူၼ်ႈႁၼ်ဝႃႈ ဢေႃႈ ၸၼ်ႉၶဝ်ၼႆႉ မၼ်းမၵ်ႉၼၢင်းယိင်းၵူၺ်းလူင် ၼႆႉ ပိူၼ်ႈတေတူၺ်းမႃးတီႈၼႆႈ ဝႃႈၼၢင်းယိင်းႁၢင်ႈလီၵေႃႈၸႂ်ႈဢႃႈ ၵၢၼ်ၸိူဝ်ႉၸၢတ်ႈၵႂႃႇတၢင်းၼႃႈလႄႈ ဢမ်ႇၵႂႃႇတၢင်းၼႃႈဝႆႉၵွၼ်ႇ။ ၽူႈၼမ်းၸိူဝ်းၼႆႉ ၶဝ်ၵျိူၵ်ႈ ပေႃးၵျိူၵ်ႈငိုၼ်း ပိူၼ်ႈဢဝ်ငိုၼ်းယွၵ်ႇ၊ ၵျိူၵ်ႈၼၢင်းယိင်း ပိူၼ်ႈဢဝ်ၼၢင်းယိင်းယွၵ်ႇ။ ၵမ်းၼႆႉ ပေႃးၵျိူၵ်ႈပေႉၵိၼ်တႆး ပိူၼ်ႈဢဝ်တႆးၼႆႉမႃးယွၵ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၼႆႉပဵၼ်လၢႆးလွၵ်းလၢႆး တီႈဢၼ်ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၵူၼ်းလူင်ၵူႈၵေႃႉ လီလႆႈမူၼ်ႉ ယႃႇပေ ၵမ်းၶၢဝ်းၵႆႉဝႃႈ မူၼ်ႉမႄးတႄႉတႄႉ ဝူၼ်ႉ လီလႆႈဝူၼ်ႉမႄးထတ်းသၢင် လီလႆႈဝူၼ်ႉမႄးထတ်းသၢင်။ ၵမ်ႈၽွင်ႈၶႃႈဝႃႈ ၵႂႃႇဝူၼ်ႉ မူၼ်ႉမႄးတႄႉတႄႉ သူၸဝ်ႈတေၵႂၢမ်းၶေႃႈၼႆႉ ၵႂႃႇၸႂ်ႉတႄႉတႄႉ မူၼ်ႉမႄးသူၸဝ်ႈတႄႉတႄႉ လိုမ်းတူၺ်းၵူၼ်းၼၼ်ႉၵူၼ်းမိူင်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈၼၼ်ႉၼႆႉ ၵူၼ်းမိူင်းၼႆႉ ၵိုတ်းထႅင်ႈတင်းၼမ် ပႂ်ႉမုင်ႈမွင်းႁႅင်းသူၸဝ်ႈ။ ၸိူဝ်ႉၶိူဝ်းတႆးၼႆႉ ၸႂ်ယႂ်ႇသူၸဝ်ႈ မုင်ႈမွင်းသူၸဝ်ႈ ပႂ်ႉသူၸဝ်ႈ ၵိုတ်းထႅင်ႈတင်းၼမ်ဢႃႈ။ ပေႃးသူၸဝ်ႈ ယုမ်ႇၶႃႈႁဝ်းသေလႄႈ ယုမ်ႇၵူၼ်းမိူင်းႁဝ်း သူၸဝ်ႈတေႁၼ်တၢင်းဢွၵ်ႇမၼ်း။ ယဝ်ႉၵေႃႈ သူၸဝ်ႈတေပဵၼ်ၵူၼ်းၵေႃႉဢၼ်ၸုၵ်းယူႇၼႂ်းႁူဝ်ၸႂ်ၵူၼ်းမိူင်းတႆး။ ပေႃးသူၸဝ်ႈ ဢမ်ႇယုမ်ႇၵူၼ်းမိူင်း ဢမ်ႇထွမ်ႇၵူၼ်းမိူင်း ဢဝ်ဝႃႇတႃႉသူၸဝ်ႈဝႃႈၵူၺ်း ပေႃးၼႆၸိုင် ၼၢင်းဢဵၵ်ႇမၢၼ်ႈ ဢၼ်ပိူၼ်ႈပေႃးဢဝ်ၸႂ်ႉတၢင်းၵၢၼ် ဢဝ်ပိူၼ်ႈတေပွႆႇမႃးပၼ်သူၸဝ်ႈတႄႉတႄႉ မိူၼ်ၸိူင်ႉတိၼ်းတိၼ်းထုၼ်းၵေႃႈ ဢဝ်ပၼ်ၽႂ်လႃႇ ၵူႈပွၵ်ႈၼႆႉ တိၼ်းတိၼ်းထုၼ်းၼႆႉ ပၼ်ၸဝ်ႈသိူဝ်ထႅၼ်ႈႁဝ်း ဢမ်ႇၸႂ်ႈၶႃႈၼႄႇ။ ၸွမ်သိုၵ်းလူင်ၸဝ်ႈသိူဝ်ထႅၼ်ႈႁဝ်းၶႃႈ လႆႈၼၢင်းဢဵၵ်ႇဢဝ်တိၼ်းတိၼ်းထုၼ်း တႄႉတႄႉမၼ်းၼႃႇ တိၼ်းတိၼ်းထုၼ်းၼႆႉ ၸိုဝ်ႈသဵင်မၼ်းလီႁႃႉၼႄႇ ၸိုဝ်ႈသဵင်မၼ်းလင်ၼႂ်းတၢင်းၽဵင်းၵႂၢမ်း ၵူၺ်းၵႃႈဝႃႈ ဢၼ်သဵၼ်ႈတၢင်း လပ်းသိင်ႇၼၼ်ႉ မၼ်းပႆႇ တိၼ်းတိၼ်းထုၼ်း ၵူၼ်းယႂ်ႇၵူၼ်းလူင်မၢၼ်ႈ လႆႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇလႆႈဝႃႈ ၵူၼ်းလူင်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပိူၼ်ႈတေဢဝ် ပတ်ႉသဵတ်ႇၶယႃႇၼႆ ပိူၼ်ႈၵႂၢမ်းထႆးၶႃႈၼေႃႈ။ ပဵၼ်ယုၵ်ႉယၵ်ႉတႄႉတႄႉၵေႃႈ ဢမ်ႇၸႂ်ႈလီမၼ်းဢဝ်ဢႃႈ။ မၼ်းဢဝ်ႁဵတ်းယိူဝ်ႇမူၵေႃႈဢမ်ႇလႆႈ၊ ဢဝ်ၵႂႃႇရီႇသႆႇၶိူဝ်ႇသေလႄႈ ၶိုၼ်းမႃးႁဵတ်းၶူဝ်းၶွင်ဢၼ်မႂ်ႇၵေႃႈဢမ်ႇလႆႈ။ မၼ်းပွင်ႇဝႃႈပဵၼ်ပတ်ႉသဵတ်ႇ မၼ်းပဵၼ်ဢၼ်ငႅမ်ႉတီႈသုတ်းဢႃႈ ဢၼ်ၼဝ်ႈတီႈသုတ်းဢႃႈ။ ၵမ်းလိုၼ်းဝႃႈ ပိူၼ်ႈဢဝ်မႃးထိုင် ပႃႇတီႇမႂ်ႇသုင်ၸိုင်ႈတႆးႁဝ်း၊ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၵၢၼ်ႉဢဝ်ၵုင်ႇဢဝ်မုၼ်သေ ဢဝ်သိူဝ်ႈၶူဝ်းၼၢင်းႁၢၼ်တႆး မႃးသုပ်းပၼ်မၼ်းၼႆႉ ႁဵတ်းႁႂ်ႈမၼ်းၼၢင်းႁၢင်ႈလီၵႂႃႇ။ ဢၼ်ၼႆႉၵေႃႈ လီလႆႈဝူၼ်ႉ၊ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶဝ် ၵူႈၵေႃႉ လီလႆႈဝူၼ်ႉ။ ဢမ်ႇၸႂ်ႈဝႃႈ ႁဝ်းၶႃႈယူႇတၢင်းၼၼ်ႉတၢင်းၼႆႉသေလႄႈ မႃးယႃႉ မႃးၵဝ်း ဢမ်ႇၸႂ်ႈ။ ႁဝ်းၶႃႈႁၼ်ဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ မိူဝ်ႈၵူႈပွၵ်ႈၼႆႉ မၼ်းပၢႆႈပဵၼ်တၼ်းၼႃႈ ယွၼ်ႉပိူဝ်ႈသင်လႄႈ မိူဝ်ႈလဵဝ် မၼ်းပၢႆႈၼမ်တႄႉတႄႉ။ ၼႃးႁဝ်းၶႃႈၵေႃႈ ၵူႈပွၵ်ႈၼႆႉ ယႃႇဝႃႈၼႃးႁဝ်းလႃႈ ၵၢင်ပၢင်ႇၵေႃႈ ပိူၼ်ႈယင်းၶၢႆပၼ်ၵၼ်ၼႃႇ။ မိူဝ်ႈၵူႈပွၵ်ႈ မိူဝ်ႈတႆးတေႃႇတႆး ပႆႇတိုၵ်းၵၼ်လႄႈ မိူဝ်ႈၸၢဝ်းၶိူဝ်းၼႂ်းမိူင်းတႆး ပႆႇတိုၵ်းၵၼ်ၼႃႇ ၵၢင်ပၢင်ႇၵေႃႈ ယင်းၶၢႆပၼ်ၵၼ်ၼႃႇ။ မိူဝ်ႈလဵဝ်ၼႆႉ ယႃႇဝႃႈတေၶၢႆတိုၵ်း ႁႂ်ႈလွၵ်းၼႃး ႁဵတ်းမႃးပဵၼ် 50-60 ပီယဝ်ႉ ယင်းပႅတ်ႈဢႃႈ။ ဢၼ်ၼႆႉ ႁဝ်းတူၺ်းတီႈၼႆႈၵေႃႈ ပွင်ႇၸႂ်ၶႃႈ။ ပေႃးၵူၼ်းမီးပၢႆးဝူၼ်ႉတႄႉ ပေႃးၵူၼ်းမီးတၢင်းႁူႉ ပေႃးဢမ်ႇၸႂ်ႈၵူၼ်းမူၼ်ႉမႄး ပေႃးပဵၼ်ၵူၼ်းတီႈဝူၼ်ႉမႄး ပေႃးပဵၼ်ၵူၼ်းတီႈလဵပ်ႈႁဵၼ်းထတ်းသၢင် ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼၼ်ႉၼႆႉ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁႃတၢင်းဢွၵ်ႇတီႈလီ မိူဝ်ႈလဵဝ်ၼႆႉ ႁဝ်းတိုၵ်ႉမီးဢဵၼ်ႁႅင်း။ ပေႃးႁဝ်းဢမ်ႇႁႃတၢင်းဢွၵ်ႇတီႈလီၼႆ တေပဵၼ်ၸိူင်ႉႁိုဝ် သူၸဝ်ႈၵေႃႈႁၼ်ၼႃႇ။ TNLA ၼႆႉ ဝႃႈသိုဝ်ႈသိုဝ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး ၵဵပ်းလဵင်ႉမႃးၼႃႇၼႆႉ။ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁူမ်ႈႁွမ်းၸွမ်းၵၼ်မႃး ၸဵမ်မိူဝ်ႈၶဝ်ပႆႇမီးၵွင်ႈမီးၵၢင်ႇ ပႃႇတီႇမႂ်ႇသုင်ၸိုင်ႈတႆး ႁႃပၼ်ၶႃႈၼႃႇၼႆႉ။ ဝၼ်းမိူဝ်ႈၼႆႉႁႅင်းလႄႈ ၶႂ်ႈၽိတ်းသူၸဝ်ႈ မၼ်းဢမ်ႇၶၢမ်ႇၸဵပ်းသေဢိတ်းဢႃႈ။ မၼ်းၶႂ်ႈထုပ်ႉသူၸဝ်ႈ ၵူၺ်းၵႃႈ မၼ်းဢမ်ႇၸႂ်ႉတၢမ်မိုဝ်းမၼ်းထုပ်ႉဢႃႈ၊ ႁိမ်မိုဝ်းမၢၼ်ႈမႃးထုပ်ႉဢႃႈ။ တႄႉ သူၸဝ်ႈဝူၼ်ႉတူၺ်း သိုၵ်းႁဝ်းတၢႆၵႂႃႇ သိုၵ်းႁဝ်းတၢႆၵႂႃႇ ပႃႇတီႇမႂ်ႇသုင်ၸိုင်ႈတႆး လႆႈတၢင်းဢၢႆဢႃႈၼႃႇ။ ပိူၼ်ႈမႃးလၢတ်ႈဝႃႈႁိုဝ် ၶႂ်ႈႁႂ်ႈ ယွၼ်ႉပိူဝ်ႈ TNLA ၶႂ်ႈၽိတ်းပႃႇတီႇမႂ်ႇသုင်ၸိုင်ႈတႆး ပၢၼ်ၽိတ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇၸႂ်ႈႁဝ်းၶႃႈၵူၼ်းမိူင်းလၢတ်ႈ ပဵၼ်သိုၵ်းၽူႈမီးၸၼ်ႉသူၸဝ်ႈလၢတ်ႈ။ ၼၼ်ႉၵေႃႈ ၸဝ်ႈသူႉၼႆႉ ၸဝ်ႈၽူင်းႁၢၼ်ၼႆႉၵေႃႈ ၶွင်ၶဝ်တဵၵ်းသဵင်ပႅတ်ႈယဝ်ႉ ႁဝ်းဢမ်ႇႁူႉဝႃႈပဵၼ်ၽႂ်ၼၼ်ႉၶႃႈၼႃႇၼေႃႈ ၶဝ်တဵၵ်းသဵင်ပႅတ်ႈယဝ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၶၢဝ်ႇၸၢႆးၸွမ်ၼႆႉၵေႃႈ မိူၼ်ၵၼ်ၼႃႇ ပေႃးဝႃႈသူၸဝ်ႈၵႂႃႇ ပီႈၼွင်ႉၶဝ်ဢဝ်ၵႂႃႇလူင်းၼႆ ၵႂႃႇတဵၵ်းသဵင်ပႅတ်ႈ ႁဵတ်းၼၼ်ႁဵတ်းၼႆၼႆႉ မၼ်းပိူၼ်ႈႁူႉဝႃႈပဵၼ်သဵင်ၸၢႆးၸွမ် မိူဝ်ႈဢမ်ႇႁၼ်ၼႃႈမၼ်း ၵႂႃႇတဵၵ်းသဵင်ပႅတ်ႈယဝ်ႉၶႃႈၼႃႇ။ မၼ်းၵေႃႈမိူၼ်ၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ပိူၼ်ႈၶႂ်ႈထုပ်ႉသူၼႃႇ ၵူၺ်းၵႃႈပိူၼ်ႈၶၢမ်ႇၸဵပ်းတၢမ်မိုဝ်းပိူၼ်ႈ ၵႂႃႇႁိမ်ဢဝ်မိုဝ်းမၢၼ်ႈ ၵႂႃႇႁိမ်ဢဝ်မိုဝ်းမၢၼ်ႈမႃးထုပ်ႉသူ။ ၵမ်းၼႆႉ ပိူၼ်ႈၶႂ်ႈမၢင်ႇသူၼႃႇ ယဝ်ႉၼမ်ႉတူႈၼႆႉ ပိူၼ်ႈၶႂ်ႈလႆႈ ၵႂႃႇႁိမ်ဢဝ်မိုဝ်းပႃႇၶွင်ႇသီႇၶိုၼ်းၸိုင်ႈတႆးၼႆႉ မႃးမၢင်ႇသူ။ ဢၼ်ၼႆႉပွင်ႇဝႃႈ သူၸဝ်ႈလီလႆႈဝူၼ်ႉၼေႃႈ။ 58 ပီၼႆႉ မၼ်းဢမ်ႇၸႂ်ႈလွင်ႈလဵၼ်ႈၼေႃႈၶႃႈ။ 58 ပီ ဢၼ်သူၸဝ်ႈၵေႃႇတင်ႈတပ်ႉသိုၵ်းႁဵတ်းမႃး ၼႂ်း 58 ပီၼႆႉ ဢသၢၵ်ႈမၼ်းၼႆႉ မၼ်းတၢၼ်ႇပၢၼ်ပေႃႈၶဝ်ၼႃႇ မၼ်းၼမ်ၼႃႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းႁၢၼ် သိုၵ်းႁၢၼ်ၼႃႇ တေဢမ်ႇဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶႃႈယုၵ်ႉယွင်ႈသိုၵ်းႁၢၼ်ၵူႈၵေႃႉ။ ယွၼ်ႉပိူဝ်ႈသင်လႄႈ ၶဝ်ၶၢမ်ႇလႆႈ၊ ယွၼ်ႉပိူဝ်ႈသင်လႄႈ ၶဝ်ၶၢမ်ႇတုၵ်ႉလႆႈ၊ ယွၼ်ႉပိူဝ်ႈသင်လႄႈ ၶဝ်ၶၢမ်ႇႁဵတ်းၸွမ်းၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးလႆႈ။ ၶဝ်ယုၵ်ႉယွင်ႈၼမ်ႉၸႂ်ၶဝ်တႄႉတႄႉ ၶဝ်ၵႅၼ်ႇၶႅင်တႄႉတႄႉ ၶဝ်ၵႅၼ်ႇၶႅင်တႄႉတႄႉ ၼမ်ႉၸႂ်ၶဝ် ပၢႆးတၢင်းဝူၼ်ႉၶဝ်တႄႉ ၶဝ်ၵေႃႈပႆႇၸၢင်ႈဝႃႈ ၵူၺ်းၵႃႈ လွင်ႈယဵၼ်ႇၵၼ်ႈၶဝ်ၼႆႉ လႆႈဝႃႈသုင်တႄႉတႄႉ။ ပိူၼ်ႈၶႂ်ႈႁႂ်ႈႁဝ်းၽိတ်းၵၼ်ၼႆႉ သိူဝ်ႈၶူဝ်းၼႆႉ ပေႃးထွတ်ႇပႅတ်ႈ သႂ်ႇသိူဝ်ႈသုၵ်း သႂ်ႇသိူဝ်ႈၶူဝ်းၸုမ်းလႂ်လႃႇ ဢမ်ႇလႆႈ။ တေႃႇမိူဝ်ႈလဵဝ် ၶႃႈၼင်ႈယူႇမိူင်းထႆး ၶႃႈဢဝ်သိူဝ်ႈသီႇလိၼ်ႇသၵီႇ မႃးသႂ်ႇယင်းလႆႈၶႃႈၼႃႇ။ ၸႂ်ႈၶႃႈၼႃႇ။ ဢၼ်ၼႆႉ သိူဝ်ႈသီႇလိၼ်ႇသၵီႇ ပရထႃးၼႃးထိပေႃးတီး ယူႇၶရဵၼ်း ဢၼ်ၼႆႉ ၶႃႈသႂ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်း ပရထႃးၼႃးထိပတီႇ ယူႇၶရဵၼ်း ယူႇတဵမ်ယူးရူပ်ႉပုၼ်ႉ ၶဝ်ယင်းသိုဝ်ႉမၼ်းသႂ်ႇဢမ်ႇလႆႈ ၸႂ်ႈၶႃႈၼႄႇ။ ႁဵတ်းသင်လႄႈ TNLA တေသိုဝ်ႉၶူဝ်းလၢႆးမႃးသႂ်ႇဢမ်ႇလႆႈလႃႇ။ ႁဵတ်းသင်လႄႈ သိုၵ်းမၢၼ်ႈတေသိုဝ်ႉၶူဝ်းလၢႆးသႂ်ႇဢမ်ႇလႆႈလႃႇ။ ႁဵတ်းႁႂ်ႈႁဝ်းၽိတ်းၵၼ်ၼႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းထိုင်ၶႂ်ႈလၢတ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶဝ် လူဝ်ႇလႆႈပဵၼ်ၽူႈၼမ်း တီႈဝူၼ်ႉၵႂၢင်ႈႁၼ်ၵႆ တႃၼၼ်ႉ ယႃႇပေၵႂႃႇတူၺ်းတီႈတိၼ်ၸႂ်ဝုၼ်းၵျေႃႇၼၼ်ႉၵူၺ်း။ တႃၼၼ်ႉ ယႃႇပေၵႂႃႇတူၺ်းဢဝ်တီႈ တိၼ်တိၼ်ထုၼ်းၼၼ်ႉၵူၺ်း။ ႁႂ်ႈတူၺ်းဝႃႈ ၵူၼ်းမိူင်းႁဝ်းၶႃႈၼႆႉ ၼႃးမၼ်းႁၢမ်းယွၼ်ႉပိူဝ်ႈၽႂ်၊ ဝၢၼ်ႈမၼ်းႁၢမ်းယွၼ်ႉပိူဝ်ႈၽႂ်၊ ႁိူၼ်းမၼ်းႁၢမ်းယွၼ်ႉပိူဝ်ႈၽႂ်၊ သူၼ်မၼ်းႁၢမ်းယွၼ်ႉပိူဝ်ႈၽႂ်၊ ၵူၼ်းမိူင်းပႃႇဝၢၼ်ႈဢွၵ်ႇမိူင်းၼႆႉ ယွၼ်ႉပိူဝ်ႈသင်။ ႁႂ်ႈသူၸဝ်ႈတူၺ်းပူၼ်ႉတီႈၼႆႈ ယႃႇပေၵႂႃႇတူၺ်းတိၼ်ၸႂ်ဝုၼ်းၵျေႃႇၼၼ်ႉၵူၺ်း၊ ယႃႇပေၵႂႃႇတူၺ်းတိၼ်သိၼ်ႈၶွင်တိၼ်တိၼ်ထုၼ်းၼၼ်ႉၵူၺ်း။ မၼ်းတေလႆႈမူတ်းဢွၵ်ႇမႃးတီႈၼၼ်ႈၼေႃႈ။ မၼ်းတေလႆႈပူၼ်ႉဢွၵ်ႇမႃးလႆႈဢႃႈ။ မၼ်းၸင်ႇဝႃႈ ၶဝ်ၵႆႉလႄႈဝႃႈ မူၼ်ႉမႄး မူၼ်ႉမႄး တႄႉတႄႉ မၼ်းယႃႇပေမူၼ်ႉမႄးဢႃႈ။ သူၸဝ်ႈလူဝ်ႇဝူၼ်ႉမႄး၊ သူၸဝ်ႈလူဝ်ႇဝူၼ်ႉႁႂ်ႈၶိုၼ်းမႄးၶိုၼ်း။ ဝူၼ်ႉမႄးၶႃႈၼေႃႈ။ ၶဝ်ၵႆႉလၢတ်ႈၸပ်းသူပ်းၸပ်းပၢၵ်ႇဝႃႈ မူၼ်ႉမႄး မူၼ်ႉမႄး တႃႇသေ သူၸဝ်ႈဢမ်ႇပွင်ႇၸႂ်။ မူၼ်ႉမႄးမႃး ပီယၢဝ်းၶၢဝ်းႁိုင် ၵမ်းလိုၼ်းမႃး ၵႅမ်ၵႂႃႇမူၼ်ႉတိၼ်ၸႂ်ဝုၼ်းၵျေႃႇထႅင်ႈၼႆ မၼ်းၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၶႂ်ႈပၼ်တၢင်းႁၼ်ထိုင် ၽူႈၼမ်းတႆးႁဝ်းၶဝ် ၼႂ်းပႃႇတီႇမႂ်ႇသုင်ၸိုင်ႈတႆးတင်းသဵင်ႈ ႁႂ်ႈၶိူဝ်းတႆးႁၵ်ႉၼၼ်ႉ ဢမ်ႇၸႂ်ႈႁၢင်ႈၽၢင်ၼႃႈတႃသူၸဝ်ႈ။ ႁႂ်ႈၶိူဝ်းတႆးႁၵ်ႉၼၼ်ႉ ဢမ်ႇၸႂ်ႈတၢင်းမၢၵ်ႈမီးသူၸဝ်ႈ။ ႁႂ်ႈၶိူဝ်းတႆးႁၵ်ႉသူၸဝ်ႈလႄႈ ဢမ်ႇၵူဝ်သူၸဝ်ႈၼၼ်ႉ ၼိုင်ႈ ၵူၼ်းမိူင်းတႆးႁဝ်းၶႃႈၼႆႉ မၼ်းၸႂ်ႈၵႃႈပၢၼ်ၶွမ်ႇမိဝ်ႇၼိတ်ႉယဝ်ႉ။ ၶွမ်ႇမိဝ်ႇၼိတ်ႉၼႆႉ လၢတ်ႈၸိုဝ်ႈဢဝ်တၢႆ၊ လၢတ်ႈထွမ်ႇဢဝ်တၢႆ၊ လၢတ်ႈႁဵတ်းၸွမ်းဢဝ်တၢႆ၊ မၼ်းၸႂ်ႈပိူင်ၼၼ်ႉၼေႃႈ။ မိူဝ်ႈလဵဝ်ၼႆႉ တေႃႈၼင်ႇၶွမ်ႇမိဝ်ႇၼိတ်ႉမိူင်းၶႄႇတႄႉတႄႉၼႆႉ မၼ်းယင်းဢမ်ႇႁဵတ်းၶႃႈၼႃႇ ၶႄႇၼႆႉ။ ပေႃးပဵၼ်ၶႄႇမၼ်းၼႆႉ မၼ်းၶႂ်ႈၵႃႉၶႂ်ႈၶၢႆ ၶႄႇယင်းပၼ်ငိုၼ်းတိုၼ်းလၢင်းႁႂ်ႈပၼ်မၼ်းၵႃႉမၼ်းၶၢႆ။ ဢၼ်ၶႄႇဢမ်ႇပၼ်ႁဵတ်းၼႆႉ မီးမဵဝ်းလဵဝ်ၵူၺ်း။ ၼိုင်ႈ ၵၢၼ်မိူင်းယႃႇပေယုင်ႈ။ ပေႃးၶႂ်ႈႁဵတ်းၵၢၼ်မိူင်းၵေႃႈ ၶဝ်ႈၼႂ်းၽၵ်ႉၶွမ်ႇမိဝ်ႇၼိတ်ႉ ပႃႇတီႇၶွမ်ႇမိဝ်ႇၼိတ်ႉဢၼ်လဵဝ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶဝ်ၼႆႉ မိူဝ်ႈလဵဝ်ၼႆႉ ၶဝ်တိုၵ်ႉၸႂ်ႉလၢႆးၶွမ်ႇမိဝ်ႇၼိတ်ႉဢႃႈ၊ ၶဝ်ၸႂ်ႉလၢႆးၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉၼႆႉ မၼ်းမီးတီႈလီဢႃႈ၊ လီၸိူင်ႉႁိုဝ်လႃႇ၊ မၼ်းလီတီႈဝႃႈ ပိူၼ်ႈမေႃပူၵ်းပွင်ၵူၼ်းမိူင်းပိူၼ်ႈ၊ ပိူၼ်ႈမေႃတူၺ်းထိုင်ဝၢၼ်ႈမိူင်းပိူၼ်ႈ။ တူၺ်းလႃႈ ၶႄႇၶဝ်ၼႆႉ ၽႅၼ်ႇလိၼ်ၶဝ်ၼႆႉ 1 သွၵ်ႇ 1 ဝႃးၼႆႉ ပိူၼ်ႈပၼ်မၼ်းလႆႈ။ ဢၼ်ၼႆႉ တီႈပႃႇတီႇမႂ်ႇသုင်ၸိုင်ႈတႆး တေလႆႈမေႃယိူင်ႈၶွမ်ႇမိဝ်ႇၼိတ်ႉဢႃႈ၊ ပေႃးဢၼ်ႁဵတ်းၸွမ်းၶွမ်ႇမိဝ်ႇၼိတ်ႉၵေႃႈ တူၺ်းလႃႈ တီႈတိပႅတ်ႉ တီႈဢူင်းတရႃႇယမႃႉၶဝ်ယူႇၼၼ်ႉ ၶႄႇယိုတ်းဢဝ်မႃးၶွင်ဢိၼ်းတီးယႃး ဢမ်ႇၸႂ်ႈၶႃႈၼႆၼႃႇ။ ၶႄႇယိုတ်းဢဝ်မႃးတီႈဢိၼ်းတီးယႃး။ ၵမ်းၼႆႉ တီႈလွႆမၢၵ်ႇႁိၼ်မၢၵ်ႇၽၢဝ် တီႈဢၼ်ဢိၼ်းတီးယႃးလႄႈ သိုၵ်းၶႄႇႁိမ်ၵၼ်ၼၼ်ႉ ၶႅၼ်ႇၵၼ်ႁူဝ်ႉတမ်ႇတိူင်းမၢၵ်ႇႁိၼ်ၼၼ်ႉၵူၺ်း။ ၶဝ်ယင်းဢမ်ႇပၼ်ၵၼ်ၼႃႇ။ ဢိၼ်းတီးယႃးၵေႃႈဝႃႈပဵၼ်ၶွင်မၼ်း၊ ၶႄႇၵေႃႈဝႃႈပဵၼ်ၶွင်မၼ်း။ ဢၼ်ၼၼ်ႉ ဢၼ်တီႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လီယိူင်ႈလႄႈ သိုၵ်းႁၢၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၵူႈၵေႃႉၵူႈၸဝ်ႈ လီလႆႈယိူင်ႈ။ ႁဵတ်းႁိုဝ်လႄႈ ပိူၼ်ႈမႃးၸႅၵ်ႇၸၢဝ်းၶိူဝ်းတႆးလႆႈ၊ ႁဵတ်းႁိုဝ်လႄႈ ပိူၼ်ႈမႃးထႅၵ်ႇၵူၼ်းမိူင်းတႆးလႆႈ၊ ႁဵတ်းႁိုဝ်လႄႈ ပိူၼ်ႈမႃးဢဝ်ၶူဝ်းၶွင်လိၼ် လိၼ်ၼႂ်းၼမ်ႉႁဝ်းလႆႈၼႆႉ ပေႃးႁဝ်းၵူၺ်းၵႃႈၸႂ်ယႂ်ႇ ႁၼ်ၵွင်ႈပိူၼ်ႈယႂ်ႇသေ ႁဝ်းၵႃႈၸႂ်ယႂ်ႇပိူၼ်ႈၼႆႉ တႄႉတႄႉမၼ်းၼႆႉ ႁႅင်းႁဝ်းၼမ်လိူဝ်ၼၼ်ႉ ႁဝ်းလႆႈၼမ်လိူဝ်ၼၼ်ႉၼႃႇ။ ၸၢမ်းသေလႄႈ ပႃႇတီႇမႂ်ႇသုင်ၸိုင်ႈတႆး ၵူၼ်းလူင်မၼ်း ပၢႆးဝူၼ်ႉမၼ်း ပူၼ်ႉၼႃႈႁၢင်ႈလီႁၢင်ႈလဝ်ႈၸိူဝ်းၼႆႉ ပူၼ်ႉလႆႈၸိူဝ်းၼႆႉ ပူၼ်ႉလႆႈငိုၼ်းၶမ်း ဢၼ်တမ်းပဵၼ်ၵေႃပဵၼ်ၵွင် ပူၼ်ႉလႆႈၼၼ်ႉ ဢဝ်ၵၢၼ်ၸိူဝ်ႉၸၢတ်ႈႁဝ်းပဵၼ်ယႂ်ႇတႄႉတႄႉၼႆႉ ၶႃႈယုမ်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး တေလႆႈၵူၼ်းမိူင်း တေလႆႈဢၼ်ၵူၼ်းမိူင်း ၵူၼ်းမီးၵေႃႈတေႁၵ်ႉ ၵူၼ်းၽၢၼ်ၵေႃႈတေႁၵ်ႉသူၸဝ်ႈ။ မိူဝ်ႈလဵဝ်ၼႆႉ ၵူၼ်းမီးတေႁၵ်ႉသူၸဝ်ႈဢႃႈ မၼ်းလူဝ်ႇၵႃႉလူဝ်ႇၶၢႆၼႃႇ မၼ်းမၢၵ်ႈမီးဢႃႈ။ ၵူၺ်းၵႃႈ ၵူၼ်းၽၢၼ်တႄႉ မၼ်းမီးဝႃႈ ၵူၼ်းၽၢၼ်ၼၼ်ႉႁၵ်ႉသူၸဝ်ႈၼႃႇ လၢတ်ႈလႆႈဝႃႈမီးဢႃႈ။ ၵိုတ်းၵူၼ်းတီႈ ၵူၼ်းၸိူဝ်းဢမ်ႇပေႃးတုၵ်ႉပေႃးၽၢၼ်ၼႆၵေႃႈ လႆႈဢွၵ်ႇၵႂႃႇတၢင်ႇတီႈတၢင်ႇတၢင်း ဢမ်ႇတၼ်းလႆႈ ဢမ်ႇလႆႈတၢမ်ႇတူၺ်းၸီးၸိမ်ႇမၼ်းၼႆတႄႉ တေဢမ်ႇပႆႇႁူႉၵေႃႈ တေမီးယူႇၽွင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ယိူင်းဢၢၼ်းတႃႇၸိူဝ်ႉၸၢတ်ႈႁဝ်းၶႃႈ ဝၢၼ်ႈမိူင်းႁဝ်းၶႃႈတႄႉတႄႉၼႆ ဢၼ်ၵူၼ်းမိူင်းလၢတ်ႈၼၼ်ႉ ၸွင်ႇမၼ်းၸႂ်ႈတႄႉ၊ ဢၼ်ၸၢႆးၸွမ်ၶဝ်ၸိူဝ်းၼႆႉလၢတ်ႈၼၼ်ႉ ၸွင်ႇမၼ်းၸႂ်ႈတႄႉ၊ ဢၼ်ယူႇၼႂ်းမိူင်းထႆးသေလႄႈလၢတ်ႈၼၼ်ႉ ၸွင်ႇမၼ်းၸႂ်ႈတႄႉ။ ပေႃးသူၸဝ်ႈၵႂႃႇထွမ်ႇဢၼ်ၵူၼ်းယူႇၼႂ်းမိူင်းတႆးႁေလၢတ်ႈၵေႃႈလႆႈ ယွၼ်ႉပိူဝ်ႈသင်လႃႇ။ ၼိုင်ႈၼႆႉ လၢပ်ႇယူႇၼိူဝ်ၶေႃးယူႇတႂ်ႈ မၼ်းႁတ်းလၢတ်ႈလွင်ႈတႄႉမၼ်းၶႃႈၼႃႇ။ ပေႃးလၢတ်ႈလွင်ႈတႄႉၵေႃႈ ႁူႉတေတၢႆၵၼ်ၼႃႇ။ ၵူၺ်းၵႃႈ ႁဝ်းၶႃႈလၢတ်ႈလွင်ႈတႄႉၼႆႉ ၸွင်ႇႁဝ်းတၢႆႁႃႉ၊ ႁဝ်းၵေႃႈဢမ်ႇလွတ်ႈတၢင်းတၢႆၼႃႇ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈတၢႆၵူႈၵေႃႉၵူၺ်း။ ၵူၺ်းၵႃႈဝႃႈ ၸဵဝ်းလႄႈၼၢၼ်းၵေႃႈ ၸူဝ်ႈၵႃႈပႆႇတၢႆ သၢႆၸႂ်ပႆႇသဵင်ႈ ႁႂ်ႈလႆႈႁဵတ်းတႃႇၸိူဝ်ႉတႃႇၶိူဝ်းၼႆႉ ႁဝ်းၶႃႈဢဝ်တိုဝ်ႉတၢင်းဢၼ်ၼႆႉႁဵတ်းၵၼ်။ ႁဝ်းၶႃႈၵုင်ႇၵေႃႈဢမ်ႇႁၼ်ဝၼ်းတၢႆ ဢမ်ႇႁူႉၼႆၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမီးပုၼ်ႈၽွၼ်း တွၼ်ႈတႃႇတေလၢတ်ႈ တႃႇတေဝူၼ်ႉ တႃႇတေထတ်းသၢင် တႃႇတေဝူၼ်ႉမေးၶႃႈၼေႃႈ။ ၶႃႈဢမ်ႇလႆႈဝႃႈမူၼ်ႉမေး တႃႇတေဝူၼ်ႉမေး ဢမ်ႇၸႂ်ႈလႆႈသဵင်ႈၼႆ။ ပေႃးဝႃႈ သူၸဝ်ႈၶႂ်ႈႁူႉဝႃႈ လွင်ႈတႄႉမၼ်းပဵၼ်ၸိူင်ႉႁိုဝ်ဢေႃႈ၊ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းႁဝ်းၼႆႉ ပၢႆႈတႄႉတႄႉ၊ ပိူဝ်ႈၵႂႃႇ ၸဝ်ႈသိုၵ်းၸၢႆးသူး ယႃႇပေပွႆႇၶၢဝ်ႇ လွၵ်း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  ၵႂႃႇၶီႇထူႇရၵီႇၼႆႉ ၵႂႃႇႁဵတ်းၸိူင်ႉၵူၼ်းမိူင်းဢေႈ ၺႃးမတ်ႉၸွၵ်းၵမ်းလဵဝ်။ ဢဝ် ပေႃးသူၸဝ်ႈၶႂ်ႈႁူႉလွင်ႈတႄႉမၼ်း ၼႂ်းမိုဝ်းထိုဝ်ၸဝ်ႈသူးၼၼ်ႉၼႃႇ ယႃႇပေပွႆႇၶၢဝ်ႇ ၵႂႃႇၺႃးသိုၵ်းထႅင်ႈၸုမ်း ယႃႇပေပွႆႇၶၢဝ်ႇ မၢင်ၵေႃႉပိူၼ်ႈပႆႇႁူႉၸၵ်းသူၸဝ်ႈလူး။ ယႃႇပွႆႇၶၢဝ်ႇ သႂ်ႇသိူဝ်ႈၶူဝ်းတႆးၼႆ သႂ်ႇၵူၼ်းတႆးၼႆ သႂ်ႇၵူၼ်းၽိူင်ႉၼႆ ၸဝ်ႈသူးၼႆႉၼႃႇ ၼႂ်းမိုဝ်းထိုဝ်မၼ်းၼႃႇ သႂ်ႇသိူဝ်ႈၶူဝ်း သိုၵ်းၶူဝ်းလၢႆးလၢႆလၢႆ ၺႃးၸွၵ်းၵမ်းလဵဝ် ပိူၼ်ႈယုမ်ႇၶၢဝ်ႇၸၢမ်းတူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပေႃးၶႂ်ႈႁူႉလွင်ႈတႄႉမၼ်းၵေႃႈ ၶႃႈဝႃႈၼႃႇ ၼႆႉၶႃႈသွၼ်ၼႃႇ ၼႆႉၶႃႈသွၼ် ယဝ်ႉၸဝ်ႈသူး ဢမ်ႇတၼ်းဝူၼ်ႉ ယဝ်ႉၸဝ်ႈသူး ၵုမ်ႇဝူၼ်ႉဢေႃႈ။ လုၵ်ႈယိင်းၵဝ် လႆႈလီလႆႈပဵၼ်ဢေႃႈ၊ လုၵ်ႈယိင်းၵဝ် လႆႈၵတ်းလႆႈယဵၼ်ဢေႃႈ။ တိၼ်ၸႃႇဝိၼ်းၵျေႃႇၵေႃႈ မႃးလႄႇမႃးလဵၼ်ႈၵဝ် ၵေႃႈမီးသီႇရိၼႃႈတႃ။ ယႃႇၸဝ်ႈ ယႃႇပေဝူၼ်ႉဢၼ်ၼၼ်ႉၵေႃႈ ႁႂ်ႈၸဝ်ႈသိုၵ်းၸၢႆးသူးဢေႃႈၶႃႈ ႁဵတ်းၸိူင်ႉပူႇၵၢင်ႉပူႇႁဵင် ၶိင်းၵျွင်းဢၼ်ၼႆႉ ပႅမ်ႈဢၼ်ၼႆႉၵေႃႈ ႁဵတ်းၵႅင်ႈ ယႃႇပေၽၵ်းတႄႉတႄႉၵေႃႈ ပႅမ်ႈၵေႃႈ ၽၵ်းၵႂႃႇတၢင်းၶၢင်ႈၵူၺ်း၊ ပႅမ်ႈၵေႃႈ ၽၵ်းၵႂႃႇတၢင်းၶၢင်ႈ။ မၢၵ်ႇႁူၵူႈၽိူင်ႉ ယႃႇပေသႂ်ႇမႂ်ႇ သႂ်ႇယွၵ်းၼႆႉ ၶႂ်ႈပွင်ႇပွင်ႇပႅင်ႇပႅင်ႇၼႆႉ ၵူၼ်းၸဝ်ႈႁဝ်းၼၼ်ႉၵေႃႈ ၵူၼ်းတႆးၼၼ်ႉ ယႃႇပေဢဝ်ၶိုၼ်ႈမူတ်းၼေႃႈ။ တၢင်းပၢႆၼႆႉ လႃႉလူင်း၊ တၢင်းလင်ၼႆႉၵေႃႈ လႃႉလူင်း၊ ႁႂ်ႈၽၵ်းပႅမ်ႈၼႆႉ ၵူၼ်းတႆးၸဝ်ႈႁဝ်းၼၼ်ႉၵေႃႈ ပေႃးၸဝ်ႈသိုၵ်းတႆးသူး ဢဝ်ႁဵတ်းၼႆ မိူဝ်ႈလႂ် မိူဝ်ႈၶႃႈ မိူဝ်ႈလဵဝ်ၼႆႉ ၶႃႈတေလၢတ်ႈၼႄ မိူဝ်ႈတီႈမိူင်းၵိုင် တီႈမိူင်းၵိုင်ၼႆႉ မိူဝ်ႈတီႈႁမ်းငၢႆးၵေႃႈလႆႈ၊ ႁူဝ်ၶၢႆးၵေႃႈလႆႈ၊ ႁမ်းငၢႆးၵေႃႈလႆႈ၊ မိူဝ်ႈတီႈပၢင်ႇၵေႇတူႉၵေႃႈလႆႈ၊ မိူဝ်ႈတီႈၵၢတ်ႇၽုၺ်းၵေႃႈလႆႈ။ ၸဝ်ႈသိုၵ်းၸၢႆးသူး တိုၼ်းႁၼ်ၵမ်းလဵဝ်ဢႃႈ။ လွင်ႈတႄႉမၼ်းပဵၼ်ၸိူင်ႉႁိုဝ်၊ လွင်ႈတႄႉမၼ်းတေပဵၼ်ၸိူင်ႉႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸဝ်ႈၽူင်းႁၢၼ်ၵေႃႈလႆႈၶႃႈ၊ ၸဝ်ႈၽူင်းႁၢၼ်ၵေႃႈလႆႈ။ ပေႃးဝႃႈ ၸဝ်ႈသိုၵ်းၽူင်းႁၢၼ် ဢဝ်ၸဝ်ႈၸၢႆး ၶႃႈၶႂ်ႈၶိုၼ်ႈၸၼ်ႉပၼ်ၼေႃႈ၊ ၸဝ်ႈႁၢၼ်ၽူင်းႁၢၼ်ဢေႃႈၶႃႈ။ သႂ်ႇသွၵ်းတိၼ် ၸုမ်ႈသိတ်ႉ သူၼ်ႈတိၼ်မၢၼ်ႈႁေၼေႃႈ ၶႃႈလၢတ်ႈၼႆႉ။ ၵူၼ်းၼႆႉၵေႃႈ ယႃႇပေသႂ်ႇမႂ်ႇၶႃႈ၊ သႂ်ႇၶူဝ်းတႆး ယွၵ်းယွၵ်းယႅၵ်း လႅပ်ႈၵူၼ်းၵႂႃႇႁႆႈၵႂႃႇၼႃးၼႆႉ ၽၵ်းပႅမ်ႈဢၼ်ႁေ ယႃႇပေဢဝ်လုၵ်ႈၼွင်ႉတပႄး ႁူမ်ႇလူမ်ႈႁင်း မိူဝ်ႈၵႂႃႇ တိုၼ်းႁၼ်ၵမ်းလဵဝ် ဝႃႈဢၼ်လႂ်ပဵၼ်ဢၼ်လႂ်။ ဢၼ်ၸၢႆးၸွမ်ၶဝ်လၢတ်ႈၼႆႉ ၸွင်ႇမၼ်းၸႂ်ႈလွင်ႈတႄႉႁႃႉ၊ ဢၼ်ပီႈၸၢႆးတႆးဢွၼ်ႇႁဝ်းၶဝ်လၢတ်ႈၼႆႉ ဢၼ်တႄႉမၼ်းႁႃႉ ဢၼ်တူႉမၼ်းႁႃႉၼႆ ၼႆ မိူဝ်ႈထၢမ်တူၺ်း ပီႈၸၢႆးတႆးဢွၼ်ႇတႄႉ ယွၼ်ႉပိူဝ်ႈမၼ်းလဵၵ်ႉလိူဝ်ႁဝ်း ယႂ်ႇလိူဝ်ႁဝ်းမူႇ၊ ယွၼ်ႉပိူဝ်ႈႁဝ်းၶႃႈႁၼ်ဝႃႈ မၼ်းပဵၼ်တႆးလၢတ်ႈၵႂၢမ်းတႆး ႁဝ်းၵေႃႈ ယုၵ်ႉယွင်ႈမၼ်းဢိတ်းဢွၼ်ႇၼေႃႈ၊ လၢတ်ႈထိုင်ၸိုဝ်ႈမၼ်းဢိတ်းဢွၼ်ႇ။ ယွၼ်ႉပိူဝ်ႈမၼ်းလၢတ်ႈၸိုဝ်ႈမၼ်းၼမ်ၼႃႇ ႁဝ်းတႄႉ ႁဝ်းဢမ်ႇၽိတ်းၸႂ်။ ယွၼ်ႉပိူဝ်ႈမၼ်းၵေႃႈ လၢတ်ႈၸိုဝ်ႈၶဝ်မႃးၼမ်ၼႃႇ ၶဝ်ယွၼ်းလၢတ်ႈဝႃႈ ပီႈၸၢႆးတႆးဢွၼ်ႇႁဝ်းၼႆႉၼေႃႈ၊ ဝႃႈတႆးလူင်ၵေႃႈ ၶွင်မၼ်းၵေႃႈ ဢမ်ႇသႂ်ႇတႆးဢွၼ်ႇၶဝ်လူးၼႃႇ။ ပီႈၸၢႆးတႆးဢွၼ်ႇႁဝ်းၶဝ် ၸိူင်ႉၼႆ ပေႃးဝႃႈ ၶႂ်ႈၶဝ်ထွမ်ႇၶဝ်ၸိူင်ႉၼႆတႄႉၵေႃႈ လၢပ်ႇယူႇၼိူဝ်ၶေႃး လုတ်ႇယူႇတႂ်ႈၶႃႈၼႃႇ။ ဢၼ်ၼႆႉ ၵူၼ်းမိူင်းၵေႃႈ ႁူႉႁၼ်ၵူၺ်း ပွင်ႇၸႂ်ၵူၺ်း။ လွင်ႈပိူင်ပဵၼ်တႄႉ မၼ်းမီးၸိူင်ႉႁိုဝ်ၼႆႉ မၼ်းမီးၸိူင်ႉႁိုဝ် ႁဝ်းၶႃႈၵေႃႈ ဢမ်ႇႁူႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ႁဝ်းၶႃႈၸင်းၵၼ်။ ၶဝ်ၵေႃႈလၢတ်ႈၵၢၼ်မိူင်း ႁဝ်းၵေႃႈလၢတ်ႈၵၢၼ်မိူင်း၊ ၶဝ်ၵေႃႈလၢတ်ႈၵၢၼ်ၸိူဝ်ႉၶိူဝ်း ႁဝ်းၵေႃႈလၢတ်ႈၵၢၼ်ၸိူဝ်ႉၶိူဝ်း။ ယွၼ်ႉပိူဝ်ႈၸိူင်ႉၼႆ ၶဝ်ၵေႃႈလၢတ်ႈထိုင်ၸိုဝ်ႈ ႁဝ်းၵေႃႈလၢတ်ႈထိုင်ၸိုဝ်ႈၶဝ်ၼႆႉ မၼ်းပဵၼ်ထမ်ႇမတႃႇမၼ်းၼႆၶႃႈၼေႃႈ၊ ပဵၼ်သၽႃႇဝၶွင်ၵူၼ်းႁဝ်းၶႃႈ။ ၶဝ်ၵေႃႈတိုၵ်းသူၼ်းတၢင်းၼိုင်ႈ ႁဝ်းၵေႃႈတိုၵ်းသူၼ်းတၢင်းၼိုင်ႈ။ မိူၼ်ၸိူင်ႉပီႈၸၢႆးတႆးဢွၼ်ႇႁဝ်းဝႃႈ မၼ်းမိူၼ်ၼႆ မၼ်းမိူၼ်ၼႆ မၼ်းမိူၼ်ၼၼ်ၼႆ ပေႃးၶႂ်ႈႁူႉ ယႃႇပေဢဝ်ၵူၼ်းႁူမ်ႇလူမ်ႈ ယႃႇပေပွႆႇၶၢဝ်ႇ မိူဝ်းတူၺ်း ႁူဝ်ၶၢႆး ႁမ်းငၢႆး မိူင်းၵိုင် ပၢင်ႇၵေႇတူႉ ပေႃးမိူဝ်းၸိူင်ႉၼၼ် လႆႈႁူႉဢႃႈ လွင်ႈတႄႉမၼ်းပဵၼ်ၸိူင်ႉႁိုဝ်။ ပေႃးၸိူင်ႉၶႃႈဝႃႈၼၼ်ႉၼႃႇ ပေႃးမိူဝ်း ယႃႇပေတႅင်ႇတူဝ် ယႃႇပေသႂ်ႇၶူဝ်းလီလီ ပေႃးသႂ်ႇ ၼႂ်းမိုဝ်းထိုဝ်ၼႆႉ တေလႆႈသႂ်ႇသိူဝ်ႈၶူဝ်းလၢႆး ဢမ်ႇၼၼ်ၵေႃႈ သႂ်ႇသိူဝ်ႈ သႂ်ႇၵုပ်ႉၶူဝ်းလၢႆးၼႆ မိူဝ်းၵေႃႈႁူႉဝႃႈ လွင်ႈတႄႉမၼ်းပဵၼ်ၸိူင်ႉႁိုဝ်။ ၺႃးၸွၵ်းၵမ်းလဵဝ် တိုၼ်းထွမ်ႇၽႂ် တိုၼ်းထွမ်ႇသီႇထွမ်ႇႁႃႈသင် ယွၼ်းၵႂႃႇထူပ်းၵေႃႈ တိုၼ်းဢမ်ႇလႆႈၶႃႈ။ ပေႃးၶႂ်ႈထူပ်းၵေႃႈ တေလႆႈဢဝ်သၵႃးပဵၼ်မၼ်းၼႃႇ ပဵၼ်ၵူၼ်းပိၼ်ႇၽႃႇသႃႇမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ၼႂ်းမိူဝ်ႈႁဝ်းဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ႁဵတ်းၵၢၼ်တႃႇၸိူဝ်ႉၶိူဝ်းၼႆႉ ပေႃးဝႃႈၸိူဝ်ႉၶိူဝ်းတႆးဢမ်ႇၵႅၼ်ႇၶႅင် ၵူၼ်းမိူင်းတႆးၶိူဝ်းတႆးပၢႆႈၵူႈဝၼ်း ၸိူဝ်ႉၶိူဝ်းတႆးယွမ်းၵူႈဝၼ်း ၵမ်းၼႆႉ ၵူၼ်းဢၼ်ႁၵ်ႉဝၢၼ်ႈမိူင်း ႁၵ်ႉၸိူဝ်ႉၶိူဝ်းၵေႃႈ ဢမ်ႇယူႇလႆႈ ဢမ်ႇသဝ်းလႆႈ တေလႆႈမေႃပဝ်ႇမေႃသူတ်ႉ တေလႆႈလၢတ်ႈၸွမ်းၼင်ႇႁဝ်းၶႂ်ႈပဵၼ်။ ပေႃးၸႂ်ႉလွၵ်းလၢႆးၸိူင်ႉၼႆၼႆ မိူၼ်တင်းဝႃႈ သူၸဝ်ႈ ဢဝ်ယႃႈၶႃႈဝူင်ႈၶႃႈမႅင်း မႃးၶႃႈၸိူဝ်ႉၶိူဝ်းႁဝ်းဢႃႈ။ ဢဝ်ယႃႈၶႃႈဝူင်ႈၶႃႈမႅင်း ႁဵတ်းႁႂ်ႈၸိူဝ်ႉၶိူဝ်းၼႆႉ ဢူၼ်ႈဢွၼ်ႇလူင်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမီးတႄႉ ၶွင်မၼ်းမီးၶႃႈၼႃႇ၊ ၵႂႃႇတၢင်းလႂ်ၵေႃႈ ၶီႇၵႃး ဝိုဝ်ႉဝႃႉ ဝိုဝ်ႉဝႃႉၼႃႇ။ ၵူၼ်းမိူင်းတႆးၶႃႈ တုၵ်ႉၶတႄႉ ၽႂ်ဢမ်ႇႁၼ်ၶႃႈလူး။ ဢမ်ႇၸႂ်ႈၶႃႈၼႃႇ။ ၵူၼ်းမိူင်းတႆးၶႃႈ တုၵ်ႉၶ ဢၼ်ၽႃႇဝၶၢၼ်ၸႂ်ၸိူဝ်းၼၼ်ႉတႄႉ ယၢမ်ႈမီးတိူၵ်ႈႁႆႈ ယၢမ်ႈမီးလွၵ်းၼႃး ယၢမ်ႈမီးလူတ်ႉၵႃး ယၢမ်ႈမီးႁႆႈၼႃး မၼ်းတေၸုၼ်ႉမူတ်းဢႃႈ။ ၶၢႆပေႃးၶၢႆပေႉၼေႃႈ။ မိူဝ်ႈပေႃးဝႃႈၶၢႆပေႉၼႆၵေႃႈ မၼ်းသမ်ႉဢေႇႁႅင်းၼႃႇ။ ၶၢႆပေႃး ၶၢႆမူး ၶၢႆပေႉ တေလႆႈဝႃႈၼႆယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၵူၼ်းမိူင်းႁဝ်းၶႃႈၼႆႉ တေပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉ မၼ်းပဵၼ်ၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈႁဝ်း။ မၼ်းပဵၼ်ၽွၼ်းလီတွၼ်ႈတႃႇၽႂ်လႃႇ၊ ၽွၼ်းလီတွၼ်ႈတႃႇမိူင်းၶႄႇတႄႉ ၼႄႉၼွၼ်းၼေႃႈ။ ယွၼ်ႉပိူဝ်ႈသင်၊ ၼိုင်ႈၼႆႉ မိူင်းတႆးၼႆႉ ၼမ်ႉတူၵ်းတၢတ်ႇႁၢႆးပႃႁဝ်းၶႃႈၼႆႉ ႁၢင်ႈလီတီႈသုတ်း။ ၼႂ်းမိူင်းထႆးတင်းသဵင်ႈ ၼမ်ႉတူၵ်းဢၼ်ႁၢင်ႈလီမိူၼ်ႁၢႆးပႃၼႆႉ ဢမ်ႇမီးၶႃႈ။ 77 ၸႄႈတွၼ်ႈ ၼႂ်းမိူင်းထႆးၼႆႉ ဢမ်ႇမီး။ မီးၼမ်ႉတူၵ်းတၢတ်ႇ လီႇသူးၼႆႉၼေႃႈ တီႈတၢင်းၸင်ႇဝတ်ႇတၢၵ်ႇၶႃႈယဝ်ႉၼႆႉၼေႃႈ၊ တီႈတၢင်းၸင်ႇဝတ်ႇတၢၵ်ႇ ၸႄႈတွၼ်ႈတၢၵ်ႇ ၼမ်ႉတူၵ်းတၢတ်ႇလီႇသူးၼႆႉ မီးတီႈၼၼ်ႈတီႈလဵဝ်ၵူၺ်း။ ဢၼ်ၶႅမ်ႉၵူၺ်းၵေႃႈဝႃႈ မၼ်းပႆႇသူႈႁၢႆးပႃႁဝ်းၶႃႈလႆႈ၊ မၼ်းပႆႇသူႈတီႈမိူင်းသူၼႆႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈလႆႈပိူၼ်ႈၶႂ်ႈ ၵူၼ်းမိူင်းတႆးၼႆႉ ဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ပေႃးဝႃႈႁဝ်းဢမ်ႇၵႅတ်ႇၶႄၸိူဝ်ႉၶိူဝ်းႁဝ်းလႆႈ ၸိူဝ်ႉၸၢတ်ႈႁဝ်းၶႃႈၵေႃႈ ဢမ်ႇၵႅတ်ႇၶႄလႆႈ။ ပေႃးႁဝ်းဢမ်ႇၵႅတ်ႇၶႄၸိူဝ်ႉၸၢတ်ႈႁဝ်းလႆႈ ဝၢၼ်ႈမိူင်းႁဝ်းၶႃႈၼႆႉ ၶႅၼ်းဝႆႉၵႆၵႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢွၼ်တၢင်းသုတ်းၼႆႉ ၸိူဝ်ႉၶိူဝ်းလူဝ်ႇလႆႈၵႅၼ်ႇၶႅင်ၶႃႈ။ ပေႃးဝႃႈၸိူဝ်ႉၶိူဝ်းၼိုင်ႈၼႆႉ ၵႅၼ်ႇၶႅင် မိူၼ်ၸိူင်ႉဝႃႈၶႄႇၼႆႉၼႆႉ ၵွၼ်ႇတီႈၶႄႇတေမႃးဢုပ်ႇလႆႈ ဢူမ်ဢိုၼ်လႆႈ ႁူၺ်းသူၼ်းတုမ်လႆႈ ၵူႈၸုမ်းၸုမ်းၼႂ်းမိူင်းၶႄႇ ၵူႈၸၢဝ်းၶိူဝ်းၼႂ်းမိူင်းၶႄႇၼၼ်ႉ ၶႄႇၼႆႉပဵၼ်ထီႉၼိုင်ႈ ဢမ်ႇၸႂ်ႈၶႃႈၼႄႇ။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်း ၵူၼ်းလူင်မၼ်းၵေႃႈ ယႃႇပေဝႃႈ ႁဝ်းၼႆႉဢဝ်ၸၢဝ်းၶိူဝ်းပဵၼ်ယႂ်ႇဢိူဝ်ႈ၊ ႁဝ်းၼႆႉဢဝ်ၸၢဝ်းၶိူဝ်းဝႃႈဢိူဝ်ႈ၊ ဢဝ်ၸၢဝ်းၶိူဝ်းဝႃႈသဵင်ႈသဵင်ႈဢႃႈ၊ ၶႂ်ႈလႆႈမိူင်းၵေႃႈပၼ်ၼႃႈ၊ ၶႂ်ႈယွၼ်းၸီႉမိူင်းၵေႃႈပၼ်ၼႃႈ၊ ၶႂ်ႈႁဵတ်းႁၢႆႉၼိုင်ႈႁဝ်းၵေႃႈပွႆႇဢႃႈ၊ ဢဝ်ၸၢဝ်းၶိူဝ်းဝႃႈၵၼ်ၼႃႈ။ ၵူၺ်းၵႃႈ ဢမ်ႇဢဝ်ၸၢဝ်းၶိူဝ်းတႆးဝႃႈၼႃႈ၊ ဢဝ်ဝႃႈႁႂ်ႈမၼ်းသုတ်းသုတ်း။ ပိူဝ်ႈဝႃႈၵေႃႈ ဢဝ်ၸၢဝ်းၶိူဝ်းၵူၼ်းမိူင်းတႆးႁဝ်းဝႃႈ၊ ဢဝ်ၸိူဝ်ႉၶိူဝ်းတႆးလႄႈ ၵူၼ်းမိူင်းတႆးဝႃႈ၊ လၢတ်ႈၸိူင်ႉၼႆတႄႉ လီထွမ်ႇဢိတ်း။ ပေႃးဝႃႈဢဝ်ၸၢဝ်းၶိူဝ်းဝႃႈၼႆတႄႉ သမ်ႉပဵၼ်ၸၢဝ်းၶိူဝ်းလႂ်လႃႇ၊ ႁဝ်းၵေႃႈတေမီးၵႂၢမ်းထၢမ်ထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူဝ်ႉၶိူဝ်း ထၢမ်ဝႃႈ ၸွင်ႇလွင်ႈယႂ်ႇ လွင်ႈယႂ်ႇၶႃႈ။ ပေႃးဝႃႈ ၸိူဝ်ႉၶိူဝ်းလႂ် ၸိူဝ်ႉၶိူဝ်းၼိုင်ႈ ဢမ်ႇၵႅၼ်ႇၶႅင် တႃႇတေၶိုၼ်းႁူၺ်းဢဝ်ၸိူဝ်ႉၸၢတ်ႈဢၼ်ၼၼ်ႉ လၢတ်ႈၵေႃႈဢမ်ႇၸၢင်ႈလၢတ်ႈ ၼွၼ်းၵေႃႈဢမ်ႇၸၢင်ႈၼွၼ်း ၽၼ်ႁဵတ်းၵေႃႈဢမ်ႇၸၢင်ႈႁဵတ်းသင်ဢဝ်ၶႃႈ။ ၸွင်ႇလႆႈဝႃႈ ပေႃးဝႃႈၸိူဝ်ႉၸၢတ်ႈ ပေႃးဝႃႈၸိူဝ်ႉၶိူဝ်း ၶိူဝ်းႁဝ်းပဵၼ်ယႂ်ႇယဝ်ႉ လိၵ်ႈႁဝ်းၵေႃႈႁိူင်းယဝ်ႉ ၶိူဝ်းႁဝ်းၵေႃႈၵိုၼ်းယဝ်ႉ ငိုၼ်းႁဝ်းၵေႃႈၶွၼ်ႈယဝ်ႉ ၸိူဝ်ႉၸၢတ်ႈၼၼ်ႉ မႃးႁင်းၵူၺ်းမၼ်းၼေႃႈ။ မႃးႁူမ်ႈႁဝ်းလႄႈ ပီႈၼွင်ႉဢၶႃႇ ႁဝ်းပၼ်ငိုၼ်းၵႂႃႇၵႃႈၼႆႉဢိူဝ်ႈ။ ၼႂ်းၼႃႈတီႈႁဝ်းၸိူဝ်းၼႆႉ တီႈၸဝ်ႈယူႇၼႆႉ ႁဝ်းပူၵ်းပွင်ဢိူဝ်ႈ။ မႃးႁူမ်ႈႁဝ်းလႄႈ ပီႈၼွင်ႉလႃးႁူႇ တီႈသူၸဝ်ႈယူႇၸိူဝ်းၼႆႉ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁဝ်းၸုင်ၸၼ်ၵၼ်ၼႆႉ ပူၵ်းပွင်ၵၼ်ၼႆႉ ၶဝ်ၵေႃႈမႃးဢိူဝ်ႈ။ မိူဝ်ႈလဵဝ်ၼႆႉ ဢၢႆႈတႆး တႆးတေႃႇတႆး တႆးတေႃႇတႆး မၢင်ၵၼ်ၼႆႉ ၵမ်းၵႂႃႇပဵၼ်ၶိူင်ႈမိုဝ်းပိူၼ်ႈၼႆႉ ၵမ်းပိူၼ်ႈၵႂႃႇလွၵ်ႇမၢၼ်ႈမႃးမၢင်ႁဝ်းလဵၼ်ႈၼႆႉ ၵမ်းႁဝ်းၼင်ႇၵၼ်ၼႆႉ ထုၵ်ႇပိူၼ်ႈယွၵ်ႇပိူၼ်ႈလွၵ်ႇႁႄ ၵွႆႁႄၼႆၼႆႉ ၸင်ႇလႆႈဝႃႈ မၼ်းပဵၼ်ဢၼ်တီႈႁဝ်းလီလႆႈဝူၼ်ႉတႄႉယဝ်ႉ။ တီႈႁဝ်းဢမ်ႇၵျွၵ်ႉပူၼ်ႉလႆႈၼႆႉ ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ်မႃးထိုင်ဝၼ်းမိူဝ်ႈၼႆႉ ၸိူဝ်ႉၶိူဝ်းတႆးၵုမ်ႇၽိတ်းၵၼ်မႃးၵူၺ်း။